မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉၶဝ်ၶႃႈ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈၼေႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ ဝၼ်းထီႉ 28 လိူၼ် 2018 ၶၢဝ်းယၢမ်း 8 မူင်း 45 ၼႃးထီးၶႃႈၼေႃႈ။ မႃးႁူပ်ႉထူပ်းၶႃႈႁဝ်း သြႃႇၶူးမိူင်းလီ ယူႇၵဵင်းမႆႇၶႃႈ။ ဢွၵ်ႇမႃးလၢတ်ႈတေႃႇပေႃႈမႄႈပီႈၼွင်ႉႁဝ်း ဢွၵ်ႇမႃးတူၺ်းပၼ်မၢႆၸၢၵ်ႈလၢတ်ႈ ပေႃႈမႄႈပီႈၼွင်ႉႁဝ်း တႆးၵေႃႉႁဝ်းၶဝ် ၵူႈၵေႃႉၵူႈၵူၼ်း ႁႂ်ႈလႆႈၸႂ်ႉမၢႆၽူင်းဢၼ်လွတ်ႈၽေး ႁႂ်ႈလႆႈၸႂ်ႉမၢႆၽူင်းဢၼ်လီ ၼႆၵေႃႈ ႁႂ်ႈၵူႈၵေႃႉလွတ်ႈၽေး ႁႂ်ႈၵူႈၵေႃႉပဵၼ်သထေး ႁႂ်ႈၵူႈၵေႃႉယူႇလီၵိၼ်ဝၢၼ် ႁႂ်ႈၵူႈၵေႃႉႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ႁႂ်ႈၵူႈၵေႃႉမီးငိုၼ်းမီးၶမ်း ႁႂ်ႈပဵၼ်သထေးလူင် ႁႂ်ႈလႆႈပဵၼ်ပေႃႈလဵင်ႉပိူၼ်ႈ ႁႂ်ႈလႆႈပဵၼ်မႄႈလဵင်ႉပိူၼ်ႈ ႁႂ်ႈၶိုၼ်ႈယႂ်ႇမႂ်ႇသုင်ၵူႈၵေႃႉၵူႈၵူၼ်း ႁႂ်ႈဢသၢၵ်ႈယိုၼ်းယၢဝ်း ၵႂႃႇတၢင်းလႂ်ပႆတၢင်းလႂ် ႁႂ်ႈလွတ်ႈၽေး ၼႃႇ ႁဵတ်းၵၢၼ်တီႈလႂ်ၵေႃႈ ႁႂ်ႈလႆႈငိုၼ်း လၢတ်ႈတေႃႇပိူၼ်ႈၵေႃႈ ပဵၼ်မဵတ်ႉတႃႇ ၵႃႉၶၢႆဢီႈသင်ၵေႃႈ ႁႂ်ႈသိုဝ်ႉလႆႈၶၢႆမျၢတ်ႈ ၵႃႉၶၢႆမၢၼ် ႁဵတ်းၵၢၼ်သင်ၵေႃႈ ႁႂ်ႈပေႉပိူၼ်ႈ ႁဵတ်းၵၢၼ်သင်ၵေႃႈ ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈပေႃးလီသေဢွၼ်တၢင်းသေၵဝ်ႇၼၼ်ႉ ၵၢပ်ႈပၢၼ်ဝၢၼ်ႈမိူင်းမိူဝ်ႈလဵဝ်ၼႆႉ တူဝ်ၼပ်ႉမၢႆၸၢၵ်ႈလၢတ်ႈၼႆႉ ပိူၼ်ႈၵေႃႈတူၺ်းၵူႈမိူင်းၵူႈမိူင်း ၼႂ်းၵမ်ႇၽႃႇၼႆႉ ပေႃးပဵၼ်သထေးၼႆ ၶဝ်ၼိုင်ႈၶႅၼ်းတူၺ်းၼႃႇ သထေးၼႆႉ ၶဝ်သမ်ႉတူၺ်းၼမ်လိူဝ်ၵူၼ်းၽၢၼ်ၵွၼ်ႇၼႃႇ။ ၵူၼ်းၽၢၼ်ၼႆႉ မၢင်ၵေႃႉၵေႃႈဢမ်ႇတူၺ်းၼႃႇ တႄႇဝႃႈ သထေးၼႆႉ ၶဝ်တူၺ်းၵူႈၵေႃႉၼႃႇ။ သထေးၼႆႉ တႃႇတေၸႂ်ႉၼႆႉ ၶဝ်တူၺ်းၵူႈၵေႃႉ တူၺ်းႁႄႉ တွင်ႈၵႆႉၸႂ်ႉၼႃႇ သထေးၼႆႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈသမ်ႉပဵၼ်ၵူၼ်းမိူင်း ႁဝ်းၶႃႈပဵၼ်ၵူၼ်းမိူင်း ၶုၵ်းၸႂ်လႆႈဝႃႈ မိူဝ်ႈႁဝ်းၶႃႈဢမ်ႇႁူႉၼႃႇ မိူဝ်ႈႁဝ်းၶႃႈဢမ်ႇႁူႉ ႁဝ်းၶႃႈၵေႃႈၸႂ်ႉၸိူင်ႉသူၸဝ်ႈၼၼ်ႉၼႃႇ ၸႂ်ႉမႃးပဵၼ် 10 ပီပၢႆဢႃႉၼႃႇ ၸႂ်ႉယူႇႁဵတ်းၼၼ်ၼႃႇ။ ၵမ်းၼႆႉ ႁဝ်းၶႃႈယူႇမႃး 10 ပီပၢႆ ၵႃးၵေႃႈဢမ်ႇမီး ႁိူၼ်းၵေႃႈဢမ်ႇမီး ႁဝ်းသမ်ႉႁၼ်ပိူၼ်ႈၼႆႉ မၢၵ်ႈမီးၶိုၼ်ႈ မၢၵ်ႈမီးၶိုၼ်ႈ ၵမ်းပိူၼ်ႈသိုဝ်ႉၵႃး ၵမ်းပိူၼ်ႈသိုဝ်ႉသူၼ် ၵမ်းပိူၼ်ႈသိုဝ်ႉႁိူၼ်း ၵမ်းပိူၼ်ႈသိုဝ်ႉၼႃး ပေႃးႁၼ်ပိူၼ်ႈဢဝ်ၼႆ ႁဵတ်းသင်ႁဝ်းသမ်ႉဢမ်ႇမီးၸိူင်ႉပိူၼ်ႈ ႁဝ်းၵေႃႈၼင်ႈႁေဝူၼ်ႉ ၼင်ႈႁေၸဵၼ်းၸႃး ဢေႈ ပိူၼ်ႈသမ်ႉမီးဢဝ် မီးဢဝ် ႁဝ်းသမ်ႉဢမ်ႇမီး တေႃႇတေပေႃးၵိၼ် တေႃႇတေပေႃးယူႇ ပီလႂ်ၵေႃႈမိူၼ်ပီလႂ်ၼေႃႈ ၼႆဝူၼ်ႉၸိူင်ႉၼၼ် ၸင်ႇၵွႆႈၶတ်းၸႂ်ႁႃသဵၼ်ႈတၢင်းမၼ်း။ မိူဝ်ႈလဵဝ်ႁဝ်းၶႃႈၼႆႉ မီးၼႃႇ တေႃႈလဵဝ်ၼႆႉပဵၼ်ၵူၼ်းမီး မီးလိူဝ်ၵဝ်ႇၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ လႆႈၸႂ်ႉမၢႆၽူင်းလီ ငိုၼ်းၵေႃႈလႆႈၼမ် မႃးၵေႃႈမႃးၼမ် လႆႈၵေႃႈလႆႈငၢႆႈၼႃႇ။ ပေႃးၸိူင်ႉၼၼ် ႁဝ်းၶႃႈယွၼ်းသူးႁႂ်ႈၵူႈၵေႃႉၼႃႇ ႁူႉတီႈပွင်ႇမၼ်း ႁႂ်ႈၵူႈၵေႃႉ လႆႈႁူႉဢထိပ်ႉပႄႇမၼ်းသေ တွင်ႈၵွႆႈဢဝ်မႃးၸႂ်ႉ။ ပေႃးမႃးၸႂ်ႉၼႆ ႁႂ်ႈပဵၼ်ၽွၼ်းလီ ႁႂ်ႈမီးဢၵျူဝ်း ႁႂ်ႈၸွႆႈသူၸဝ်ႈ ႁႂ်ႈသူၸဝ်ႈႁႃငိုၼ်းငၢႆႈ လႆႈငိုၼ်းၼမ် ႁႂ်ႈသူၸဝ်ႈၸူႉလႆႈ ၵဵပ်းလႆႈငိုၼ်း ၸူႉလႆႈငိုၼ်း ႁွမ်လႆႈငိုၼ်း ႁႂ်ႈလႆႈသိုဝ်ႉႁိူၼ်း လႆႈသိုဝ်ႉၵႃးၼႃႇ ႁႂ်ႈလႆႈသိုဝ်ႉသူၼ်သိုဝ်ႉၼႃး ႁႂ်ႈမီးငိုၼ်းမီးၶမ်းၼမ်ၼမ်ၼၼ်ႉ ႁဝ်းၶႃႈၼႆႉ တူဝ်ထူပ်းသေ ၸင်ႇၵႂႃႇႁဵၼ်းႁူႉမႃး။ မိူဝ်ႈၵႂႃႇႁဵၼ်းၵေႃႈ ၶၢဝ်းတၢင်း 2 ပီပၢႆ 2 ပီပၢႆၼႆႉ ၵႂႃႇတိၵ်းတိၵ်းၶႃႈ။ ပိူၼ်ႈဝႃႈၵႃႈႁိုဝ်ၵေႃႈၸၢႆႇဢႃႉ ၶႂ်ႈမေႃႁၼ်ႉၼႃႇ ပိူၼ်ႈဝႃႈၵႃႈႁိုဝ်ၵေႃႈၸၢႆႇဢႃႉ။ မၢင်ပွၵ်ႈၵေႃႈ ငိုၼ်းထႆးၵေႃႈၼႆႉ 17,000 ၼႃႇ ၵႃႈၵႂႃႇၶိုၼ်းၼႆႉ 17,000 မၢင်ပွၵ်ႈၵေႃႈ 28,000 မၢင်ပွၵ်ႈၵေႃႈ 30,000 မၢင်ပွၵ်ႈၵေႃႈ မိုၼ်ႇပၢႆ ၵႃႈၵႂႃႇၶိုၼ်းဢႃႈလႆႈ ၵႃႈၸႂ်ႉၸၢႆႇ ၵႃႈၵိၼ်ၵႃႈၼွၼ်း ပႆႇပႃး။ ပေႃးၼပ်ႉပႃး ၵႃႈၵိၼ်ၵႃႈၼွၼ်း ၵႃႈၵႂႃႇယူႇၵႂႃႇသဝ်းၼႆႉ ၼိုင်ႈပွၵ်ႈၼႆႉ သဵင်ႈမႃးပဵၼ် 60,000 ဝႃႈ မၢင်ပွၵ်ႈၵေႃႈ သဵင်ႈမႃး 40,000 ဝႃႈၸိူင်ႉၼၼ်။ ႁဝ်းၶႃႈၵေႃႈၶႂ်ႈႁူႉ ႁဝ်းၶႃႈၶႂ်ႈမေႃ ပေႃးႁဝ်းၶႃႈၵႂႃႇႁဵၼ်းၼႃႇ ပေႃးမေႃမႃးၼႆ ပေႃးႁဝ်းၶႃႈၵဵပ်းဝႆႉၵေႃႉလဵဝ်ၵေႃႈ မၼ်းပေႃးတၢႆဢဝ်ၵေႃႈ ယဝ်ႉလၢႆၵေႃႈ ၵေႃႈ ၵွပ်ႈပိူဝ်ႈၸိူင်ႉၼၼ် ၸူဝ်ႈဢမ်ႇပႆႇတၢႆ ၸူဝ်ႈတိုၵ်ႉမီးသၢႆၸႂ် လူမ်းထူၺ်ႈၸႂ် ၶဝ်ႈၶဝ်ႈဢွၵ်ႇဢွၵ်ႇဝႃႈၼႆ ႁႂ်ႈလႆႈပဵၼ် တႃႇၼၵုသူဝ်ႇ ၵႃႇယၵုသူဝ်ႇ ဝၸီႇၵုသူဝ်ႇ မၼေႃးၵုသူဝ်ႇ ဢဝ်ပဵၼ်တၢင်းလူႇပၼ် ပေႃႈမႄႈပီႈၼွင်ႉႁဝ်း တႆးၵေႃႉႁဝ်း ပီႈၼွင်ႉတင်းၼမ် ႁႂ်ႈလႆႈဢဝ်ၸႂ်ႉပဵၼ်ၽွၼ်းလီ လိူၵ်ႈဢဝ်တူဝ်လီမၼ်းၸႂ်ႉ တူဝ်ဢၼ်ၶႅမ်ႉမၼ်းၸႂ်ႉၼႃႇ တူဝ်ဢၼ်မီးငိုၼ်းမၼ်းၸႂ်ႉ။ ပေႃးမၼ်းဢမ်ႇလီၵေႃႈ ယႃႇပေၸႂ်ႉ၊ ပေႃးမၼ်းဢမ်ႇမီးငိုၼ်းၵေႃႈ ယႃႇပေၸႂ်ႉ၊ ပေႃးမၼ်းမီးၽေးၵေႃႈ ယႃႇပေၸႂ်ႉၶႃႈၼေႃႈ။ လိူၵ်ႈၸႂ်ႉဢၼ်လီၶႃႈ။ ပေႃးဝႃႈ မိူဝ်ႈလဵဝ်ၼႆႉ မီးပီႈၼွင်ႉထၢမ်မႃးသၢမ်ၵေႃႉၶႃႈ၊ တေယွၼ်းတူၺ်းပၼ်ၼႆၵွၼ်ႇ။ ၵေႃႉထီႉၼိုင်ႈၶႃႈ၊ ၵေႃႉထီႉၼိုင်ႈၼႆႉ 0992523891 ဢၼ်ၼႆႉလႆႈၶႃႈ၊ ၸႂ်ႉလႆႈၶႃႈၼေႃႈ၊ ဢၼ်ၼႆႉလီၶႃႈၼေႃႈ။ ၵမ်းၼႆႉ ၵေႃႉထီႉသွင် 094858879၊ 0948794338 ၼႃႇ။ တင်းသွင်ဝိူဝ်းၼႆႉ မၼ်းမီးငိုၼ်းၶႃႈၼေႃႈ၊ တင်းသွင်ဝိူဝ်းၼႆႉ မၼ်းမီးငိုၼ်း။ ပေႃးၶႂ်ႈမီးငိုၼ်းလႆႈ လူဝ်ႇႁႃမႂ်ႇၶႃႈၼေႃႈ။ ငိုၼ်းမၼ်းၵႄႇၼႃႇၶႃႈ၊ ငိုၼ်းမၼ်းၵႄႇၼႃႇၼေႃႈ၊ ႁႃမႂ်ႇၶႃႈၼေႃႈ။ ၼႆၵေႃႈ ၶႂ်ႈမၢၵ်ႈၶႂ်ႈမီး ၶႂ်ႈပဵၼ်ၵူၼ်းမီးၵေႃႈ လူဝ်ႇႁႃမႂ်ႇၶႃႈၼေႃႈ။ ႁႃမႂ်ႇ ႁႃတီႈမီးငိုၼ်းၼမ်ၼမ် ႁႃဢၼ်ၶႅမ်ႉၶႅမ်ႉၶႃႈၼေႃႈ။ 098908900871 ၼႃႇ။ ဢၼ်ၼႆႉတႄႉ မၼ်းမီးသုၼ်ၼမ်ၼႃႇၶႃႈ။ ပေႃးဢမ်ႇမီးသုၼ်တႄႉ လီယူႇၶႃႈ။ မၼ်းမီးသုၼ်ၼမ်ၼႃႇ။ ပေႃးဝႃႈႁႂ်ႈလီၼႆ သုၼ်လူဝ်ႇလႆႈမီးတူဝ်လဵဝ်ၵူၺ်းၶႃႈၼေႃႈ။ ၼႆႉသုၼ်ၼမ်ၼႃႇ။ ဢဝ်ပႅတ်ႈႁေၵေႃႈ ႁႃမႂ်ႇၶႃႈလႄႈ။ 0947195591။ ဢၼ်ၼႆႉၶႅမ်ႉဢဝ်ၼႆႉ ၶႅမ်ႉ။ ႁဝ်းၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ 0977887514။ ဢၼ်ၼႆႉၸႂ်ႉလႆႈၶႃႈ ဢၼ်ၼႆႉတႄႉၼႃႇ ၸႂ်ႉလႆႈ။ ၸႂ်ႉၼႆႉၵေႃႈလႆႈၶႃႈ ၸႂ်ႉၼႆႉၵေႃႈလႆႈၶႃႈ။ ဢဝ် မၢႆၽူင်းၼႆႉ မၼ်းတေၵႂႃႇၽၢႆႇလႂ်ၽၢႆႇၼၼ်ႉၼႃႇ။ ပေႃးပဵၼ်ၽၢႆႇႁႃငိုၼ်းၼႆၵေႃႈ ပေႃးပဵၼ်ၶႂ်ႈမီးငိုၼ်းၼႆၵေႃႈ လူဝ်ႇလႆႈသိုဝ်ႉ 787 878 828 3663 တၢင်းႁၵ်ႉလီငိုၼ်းလီ 4664 တၢင်းႁၵ်ႉလီငိုၼ်းလီ 5665 တၢင်းႁၵ်ႉလီငိုၼ်းလီ လႄႈၵေႃႈ လၵ်းလႅမ်ၶႃႈၼႃႇ။ ပေႃးၶႂ်ႈမီးပိင်ႇၺႃႇ ၶႂ်ႈၺၢၼ်ႇၽၢႆ ၺၢၼ်ႇလႅတ်း ၺၢၼ်ႇလီ ပိင်ႇၺႃႇလီၼႆၵေႃႈ 4554 လူဝ်ႇသိုဝ်ႉၸိူင်ႉၼၼ်ၶႃႈ။ 4554 459 549 145 514 ၸိူဝ်းၼႆႉပဵၼ်ၽၢႆႇပိင်ႇၺႃႇ ၽွင်းတိုၵ်ႉႁဵၼ်းၶႃႈ။ သင်ဝႃႈၶႂ်ႈပွၵ်ႈထီႇၼႆၵေႃႈ ပေႃးၶႂ်ႈပွၵ်ႈထီႇသမ်ႉ 9399 6399 5399 လူဝ်ႇသိုဝ်ႉၸိူင်ႉၼႆၶႃႈၼေႃႈ။ ဢၼ်ၼႆႉတႄႉ မၼ်းၵႂႃႇၽၢႆႇလႂ်ၽၢႆႇၼၼ်ႉၶႃႈ မၢႆၽူင်းၼႆႉ။ တႄႉပေႃးသိုဝ်ႉၼႆ တေသိုဝ်ႉၽၢႆႇလႂ် တေၶႂ်ႈပဵၼ်ၸိူင်ႉႁိုဝ် တေၶႂ်ႈလႆႈၸိူင်ႉႁိုဝ် ၶႂ်ႈႁႂ်ႈပဵၼ်ၸိူင်ႉႁိုဝ်ၼႆ လူဝ်ႇလၢတ်ႈႁေ ၸင်ႇၵွႆႈသိုဝ်ႉၶႃႈ။ ပေႃးၶႂ်ႈႁႂ်ႈမႅၼ်ႈၸွမ်းတၢင်းလူဝ်ႇၸဝ်ႈၵဝ်ႇၼႃႇ။ ပေႃးဝႃႈၸဝ်ႈၵဝ်ႇလူဝ်ႇသင်ၼႆၵေႃႈ သိုဝ်ႉၸိူင်ႉၼၼ်ၸႂ်ႉၶႃႈ။ ပေႃးဝႃႈမၢႆၽူင်းၼႆႉ မၼ်းၵႂႃႇၽၢႆႇလႂ်ၽၢႆႇၼၼ်ႉၵူၺ်း၊ တူဝ်ၼပ်ႉၼႆႉ ဢထိပ်ႉပႄႇၵႂႃႇၽၢႆႇလႂ်ၽၢႆႇၼၼ်ႉၵူၺ်း၊ ဢၵျူဝ်းၵႂႃႇၽၢႆႇလႂ်ၽၢႆႇၼၼ်ႉၵူၺ်း။ ၵွပ်ႈပိူဝ်ႈၸိူင်ႉၼၼ် သူၸဝ်ႈၶႂ်ႈႁႂ်ႈပဵၼ်ၸိူင်ႉႁိုဝ် ၶႂ်ႈႁႂ်ႈပဵၼ်ၽၢႆႇလႂ် ၵႂႃႇၽၢႆႇလႂ် ၸွႆႈၽၢႆႇလႂ်ၼႆၵေႃႈ လၢတ်ႈၼႄႁဝ်းၶႃႈ ၸင်ႇၵွႆႈသိုဝ်ႉၼႃႇၼေႃႈ။ ပေႃးသူၸဝ်ႈ မၼ်းယူႇတီႈတူဝ်သူၸဝ်ႈလိူၵ်ႈၼၼ်ႉၼႃႇၼေႃႈ။ ၶႂ်ႈလႆႈၽၢႆႇလႂ်ၼႆၵေႃႈ လူဝ်ႇလိူၵ်ႈဢဝ်ၼႃႇ။ ပေႃးမၼ်းၸႂ်ႈဝႃႈ သိုဝ်ႉဢၼ်လဵဝ်ၼႆႉ လႆႈၵူႈမဵဝ်းၼႆ မၼ်းဢမ်ႇလႆႈ၊ မၼ်းၵႂႃႇၽၢႆႇလႂ်ၽၢႆႇၼၼ်ႉၵူၺ်းၶႃႈၼႃႇ။ 065489 7899 ဢၼ်ၼႆႉလီၶႃႈ လီၶႃႈ။ 0947195591 ဢၼ်ၼႆႉၵေႃႈလီၶႃႈ လီဢႃႈ လီယဝ်ႉၶႃႈ လီယဝ်ႉတႄႉတႄႉၶႃႈ။ 0948697477 ၼႃႇ။ ဢူဝ်ႈ ပေႃး 77 လူင်းတၢင်းပၢႆၼႆႉ ဝူၼ်ႉၼမ်ၼႃႇ ဝူၼ်ႉၼမ်။ ပေႃးပဵၼ်ၵူၼ်းထဝ်ႈတႄႉ ၼွၼ်းဢမ်ႇလပ်းၼႃႇ၊ ပေႃးပဵၼ်ၵူၼ်းၼုမ်ႇတႄႉလႆႈ ၸႂ်ႉလႆႈၼႃႇ၊ ၵူၼ်းၼုမ်ႇၼႆႉ ႁႅင်းယႂ်ႇ ၸႂ်ႉလႆႈ။ 0979789526 ဢၼ်ၼႆႉလီၶႃႈ လီတေႃႇၸူဝ်ႈၼႃႇ ၼႃႇ။ 0979732106 ၼႃႇ။ ဢၼ်ၼႆႉမၼ်းလူႉၶႃႈ မၼ်းလူႉသၢမ်ၵူႈ။ ၵူႈထီႉၼိုင်ႈၵေႃႈ 7337 ၼႆႉ ၺႃးၵႃးၽႃႇ လူတ်ႉၽႃႇ ၺႃးၽေး ၺႃးၽႆး တၢင်းမႆႈၼမ် ၽေးၼမ်ၶႃႈ 73။ ၵမ်းၼႆႉ 2112 ဢၼ်ၼႆႉၵေႃႈ ပိူၼ်ႈႁၵ်ႉၶႃႈ တၢင်းႁၵ်ႉမၼ်းလီ။ ၶႃႈၵေႃႈ 0110 ၵေႃႈပဵၼ်ယေႃးၵႃႇ တႃမူဝ်း ႁူဝ်ၸဵပ်း ႁူဝ်ၶႆႈ ႁူဝ်ဢူးယဵၼ်း ႁူဝ်ၶႆႈၽၢႆႇလဵဝ် သၢႆတႃလူႉ ၼေႃႈ။ ယဝ်ႉၵေႃႈ 0660 ပိူၼ်ႈၼပ်ႉထိုဝ်ႁဝ်း ပိူၼ်ႈဢမ်ႇၼပ်ႉထိုဝ်ႁဝ်းဢႃႈ 06 ၼႆႉ တၢင်းႁၵ်ႉၼႆႉ ယွမ်းလူင်း ယွမ်းလူင်းဢႃႈ ၼႃႈ။ တၢင်းႁၵ်ႉႁဝ်း ယွမ်းလူင်းၵူႈဝၼ်းဢႃႈ ပေႃး 06 ၵွပ်ႈပိူဝ်ႈၸိူင်ႉၼၼ် ဢဝ်ပႅတ်ႈႁႂ်ႈၼႃႈ မၼ်းလီၶႃႈ ဢၼ်ၼႆႉ။ 0617120308 ၼႃႈ။ ၼႆႉမၼ်းလီၶႃႈ မၼ်းလီ ဢဝ်ပႅတ်ႈႁႂ်ႈ။ 1221 ၵေႃႈဢမ်ႇလီ၊ 3003 ဢၼ်ၼႆႉၵေႃႈဢမ်ႇလီ၊ 0880 ၵေႃႈဢမ်ႇလီၶႃႈ။ ဢဝ်ပႅတ်ႈႁႂ်ႈၼေႃႈ ယႃႇပေၸႂ်ႉၶႃႈၼေႃႈ။ ႁႃမႂ်ႇၶႃႈၼေႃႈ။ 0624993889 ၼႃႈ ဢၼ်ၼႆႉၸႂ်ႉလႆႈၶႃႈ ၸႂ်ႉလႆႈ။ 0942693614၊ 0942569615၊ 0976469184 6။ ဢၼ်ၼႆႉ ဢဝ်ပႅတ်ႈဢၼ်ၼိုင်ႈ ဝႆႉၵိုတ်းသွင်ဢၼ်။ ဢၼ်တီႈမီး 18 ၼႆႉ ဢဝ်ပႅတ်ႈႁႂ်ႈ။ ဢၼ်မီး 18 ၼႆႉ ဢဝ်ပႅတ်ႈၼႃႈ။ မီး 1881 ၼႆႉ ဢဝ်ပႅတ်ႈႁႂ်ႈ။ ၸႂ်ႉဢၼ်တီႈသွင်ဢၼ်တၢင်းၼိူဝ်ၼၼ်ႉၼႃႈ ၼႃႈ။ ၸႂ်ႉသွင်ဢၼ်တၢင်းၼိူဝ်။ 0654394585 ၼႃႈ။ ၵေႃႈၸႂ်ႉၵႂႃႇလႄႈ ၼႃႈ ၸႂ်ႉလႄႈ။ 0874956239 ၼႃႈ ၸႂ်ႉလႄႈၶႃႈ။ မႂ်ႇသုင်ၶႃႈ မၢႆပိူဝ်းၶႃႈၼႆႉ ၸွင်ႇမၼ်းမီးငိုၼ်း 0846392296 ၼႃႈ မီးၶႃႈ မီးၶႃႈ မီးငိုၼ်းၶႃႈ မီးငိုၼ်းၶႃႈ။ တူဝ်ငိုၼ်းၼႆႉၼႆႉ 4664 ဢၼ်ၼႆႉၵေႃႈ မီးငိုၼ်း မီးငိုၼ်း လႄႈၵေႃႈ ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၼႃႈ 4664 ၼႆႉၼႃႈ။ ၵေႃႈၼႆႉ 6336 တၢင်းႁၵ်ႉလီ ငိုၼ်းလီၼႃႈ။ 9229 ဢၼ်ၼႆႉၵေႃႈ ငိုၼ်းလီ တၢင်းႁၵ်ႉလီ။ 22 ၵေႃႈ ၵၢၼ်ငိုၼ်းလီ တွင်းၵိုမ်းတွင်းၸႃး ၵေႃႈပဵၼ်ၵူၼ်းလီႁၵ်ႉ။ ၵမ်းၼႆႉၶႃႈ 29 ဢၼ်ၼႆႉၵေႃႈ မီးငိုၼ်း၊ 96 ၵေႃႈ မီးငိုၼ်းၶႃႈ။ ဢၼ်ၼႆႉ မီးငိုၼ်းၶႃႈ လႄႈ ၸိူဝ်းၼႆႉၵေႃႈ လႄႈၶႃႈ။ 0993879887 ဢၼ်ၼႆႉ လီယူႇၶႃႈ ၸိူဝ်းၼႆႉ။ 099365825 ၼေႃႈ။ ၸႂ်ႈလႄႈၶႃႈ ၸႂ်ႈလႄႈ။ 0994898515 ၵေႃႈ ၸႂ်ႈလႄႈၶႃႈ ၼႃႈ။ ပေႃးမီး 15 ၼႆႉ မီးပိင်ႇၺႃႇၶႃႈ။ ပိူၼ်ႈဝႃႈ ၵူၼ်းမီးပိင်ႇၺႃႇၶႃႈ 15 ၼႆႉ။ ယဝ်ႉၵေႃႈ ၵူၼ်းလူင်ႁၵ်ႉ ၵူၼ်းလူင်ၸွႆႈထႅမ်ၼႃႈ၊ ၵူၼ်းလူင်ႁၵ်ႉ ၵူၼ်းလူင်မီးမဵတ်ႉတႃႇၼႃႈ။ 0994325498 ၼႃႈ။ ၼႆႉၵေႃႈ ၸႂ်ႈလႄႈ။ 0993911966 ဢၼ်ၼႆႉၵေႃႈ ၸႂ်ႈလႄႈၶႃႈ။ 094-290-8005 ၼႃႈ။ ဢၼ်ၼႆႉ ဢမ်ႇလီၶႃႈ ဢမ်ႇလီၶႃႈ။ 094-585-9653 ဢၼ်ၼႆႉလီၵႃႈလီဢႃႈ။ 094-436-4492 ဢၼ်ၼႆႉၵေႃႈ ၶႅမ်ႉၶႃႈ ၶႅမ်ႉ။ 093-151-0755 ဢၼ်ၼႆႉ ဢမ်ႇလီၶႃႈ ဢမ်ႇလီ။ ဢဝ်ပႅတ်ႈႁႂ်ႈၼႃႈ မၼ်းဢမ်ႇလီ 07 ၼႆႉ ဢမ်ႇလီ။ 093-154-6273 ဢၼ်ၼႆႉ မၼ်းလူႉသၢမ်ၵူႈ ၵူႈထီႉၼိုင်ႈၵေႃႈ 3113 ၵေႃႈလူႉ မၼ်းမီးလၢပ်ႈ ၸႂ်ၵျၢမ်း ၸႂ်ပိတ်း တေႃးသယႂ်ႇ ၸႂ်လမ်ငၢႆႈ။ 2772 ဢၼ်ၼႆႉၵေႃႈ ၽၢၼ်ငိုၼ်း။ 3773 ၼႆႉၵေႃႈ ၺႃးၽေး လူတ်ႉပိၼ်ႈၵႃးပိၼ်ႈ လူတ်ႉၽႃႇၵႃးၽႃႇ ၺႃးၽေးၽိုၼ်းၽေးၾႆး ၽေးၼမ်ႉၽေးၼႆး ၽေးတၵ်ႉၵႃႉ ၽေးၼမ်ၼႃႇ ၼႃႇ။ ယဝ်ႉၵေႃႈ မၼ်းၵျေႃႇတုၵ်ႉၶ။ 092-507-83377 ၼႃႇ။ ဢၼ်ၼႆႉ ဢမ်ႇလီၶႃႈ ဢမ်ႇလီၶႃႈ။ 0770 ၼႆႉ ပဵၼ်ယေႃးၵႃႇ ၵူၼ်ႉၵူၼ်ႉၶိုၼ်ႈၶိုၼ်ႈ ၼဵတ်းၼဵတ်းၼႃၼႃ ပေႃးႁိုင်မႃး ပဵၼ်ၶႅင် ပဵၼ်တၢႆၽၢၵ်ႇ 07 ၼႆႉ။ ၵမ်းၼႆႉ 3773 ၼႆႉ ၺႃးၵႃးၽႃႇ လူတ်ႉၽႃႇ ၵႃးပိၼ်ႈ လူတ်ႉပိၼ်ႈ ၼႃႇ လႆႈၽႃႇ လႆႈယဵပ်ႉ ယဝ်ႉၵေႃႈ ၽေးၼမ်ၼႃႇ။ 3773 ၼႆႉ ၽေးၼမ်ၼႃႇ။ 77 ၼႆႉၵေႃႈ ပဵၼ်ၵူၼ်း မၼ်းမီးငိုၼ်းၶႃႈ 77 ၼႆႉၼႃႇ။ ဢဝ်ပႅတ်ႈႁေၵေႃႈ ႁႃမႂ်ႇၶႃႈၼေႃႈ။ ဢဝ်လီလီၸႂ်ႉ လိူၵ်ႈဢဝ်လီၸႂ်ႉၶႃႈ။ ပေႃးဢမ်ႇလီၵေႃႈ ယႃႇပေၸႂ်ႉ။ 063-135-6847 ၼႃႇ။ ဢဝ်လိူၵ်ႈဢဝ်လီ ႁႃမႂ်ႇ ႁႃမႂ်ႇၼေႃႈ။ မိူဝ်ႈၶႃႈလူး ပေႃႈသြႃႇ ၸွင်ႇမီးငိုၼ်းၶႃႈၼႃႇ၊ ၸွင်ႇမီးငိုၼ်းၶႃႈ။ မီးၶႃႈ မီးငိုၼ်း။ 9669 ၵေႃႈ မီးငိုၼ်းဢႃႉၼႃႇ၊ 5995 ၵေႃႈ မီးငိုၼ်းဢႃႉ၊ 6556 ဢၼ်ၼႆႉၵေႃႈ မီးငိုၼ်းဢႃႉၼႃႇ၊ 5335 ဢၼ်ၼႆႉၵေႃႈ လီဢႃႉၼႃႇ။ 094-585-9653 ၼႃႇ၊ ၸႂ်ႉၼႆၵေႃႈလႆႈၶႃႈ။ 063-686-8244 ၼႃႇ။ ဢူဝ်း လီၶႃႈၼႆႉ လီ လီၶႃႈ လီၶႃႈ။ 092-413-1579 ၼႃႇ။ မၼ်းမီး 1331 ၼႆႉ မၼ်းမီးလၢပ်ႈၶႃႈ။ ၵူၼ်းမီး 1331 ၼႆႉ ပဵၼ်ၵူၼ်းၸႂ်လမ်ငၢႆႈ တေႃးသယႂ်ႇ ၸႂ်ပိတ်း ၸႂ်ၵျၢမ်း ယဝ်ႉၵေႃႈ မၼ်းမီးလၢပ်ႈၶႃႈၼေႃႈ။ ၵမ်းၵမ်းလႆႈၵိၼ်ၼမ်ႉၼေႃႈ။ သဵင်မၼ်းပေႃးလင်ဢႃႈ ၵမ်းၼႆႉ ၵမ်းၵမ်းလႆႈၵိၼ်ၼမ်ႉတီႈဢႃႈ။ မိူဝ်ႈၼႆႉပဵၼ်ဝၼ်းသိၼ်ၼႃႇ၊ ဝၼ်းသိၼ် လိူၼ် 9 မႂ်ႇ 8 ၶမ်ႈ ၵိၼ်ဢသၢၵ်ႈလွတ်ႈၼႃႇ၊ ၵိၼ်ဢသၢၵ်ႈလွတ်ႈ။ ပေႃးၵိၼ်ဢသၢၵ်ႈလွတ်ႈၼႆႉ ႁႅင်းမၼ်းပေႃးယႂ်ႇ မၼ်းပေႃးႁႅင်း သဵင်မၼ်းၵေႃႈဢမ်ႇႁႅင်းၼေႃႈ။ မၼ်းပဵၼ်သဵင်ၽၵ်းၶဵဝ်ၼႃႇၼေႃႈ၊ သဵင်မၼ်းဢမ်ႇႁႅင်းၶႃႈ။ 094-906-4 ၼႃႇ၊ သုၼ်ၼမ်ၼႃႇၶႃႈ။ ပေႃးသုၼ်ၼမ်ၼႆ ဢမ်ႇလီ ဢဝ်ပႅတ်ႈႁေ။ ပေႃးဢၼ်လီၼႆႉ သုၼ်မီးတူဝ်လဵဝ်ၵူၺ်းၼႃႇ။ 0943968752 ဢၼ်ၼႆႉၸႂ်ႉလႆႈ။ 08533973377227 ဢၼ်ၼႆႉ ဢမ်ႇလီၶႃႈ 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 ဢဝ်ပႅတ်ႈႁေ။ 0965341114 ၼႃႇ။ ပေႃးၶႂ်ႈၸႂ်ႉၵေႃႈ ၸႂ်ႉလႆႈ။ ပေႃးဝႃႈမီးတူဝ်ၼိုင်ႈၼမ်ၼႆ ၸိုဝ်ႈသဵင်လင် ၸိုဝ်ႈသဵင်လီ ၵူၼ်းႁူႉၸၵ်းငၢႆႈ မိူၼ်တႃဝၼ်းၼၼ်ႉၼႃႇ။ ၵူၺ်းၵႃႈ ၼႂ်းမၢႆၽူင်းၼႆႉ လူဝ်ႇလႆႈမီးတူဝ်ႁႃႈ။ ပေႃးမီးတူဝ်ၼိုင်ႈၼမ်ႁေၵေႃႈ ပေႃးဢမ်ႇမီးတူဝ်ႁႃႈၼႆ မၼ်းဢမ်ႇမီးတၢင်းမၼ်ႈၵိုမ်း ၸႂ်ၽူင်ႉၸႂ်ပိဝ် လႅၵ်ႈလၢႆႈဝႆး။ ပေႃးပိူၼ်ႈဝႃႈလီၵေႃႈၸူမ်း ပေႃးပိူၼ်ႈဝႃႈၸႃႉၵေႃႈ ၸႂ်တူၵ်း ၸႂ်ႁူင်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပိူၼ်ႈလၢတ်ႈၸႃႉၵေႃႈၶီ ပိူၼ်ႈလၢတ်ႈလီၵေႃႈၸူမ်းၼႆ မၼ်းၵႄႈ။ ၵူၼ်းႁဝ်းၼႆႉ လူဝ်ႇလႆႈမၼ်ႈၸႂ်ၼႂ်းတူဝ်ၵဝ်ႇ။ ပိူၼ်ႈလၢတ်ႈၸႃႉၵေႃႈဢမ်ႇၶီ ပိူၼ်ႈလၢတ်ႈလီၵေႃႈဢမ်ႇၸူမ်း ပိူၼ်ႈယွင်ႈၵေႃႈဢမ်ႇၸူမ်း ပိူၼ်ႈသႄႉၵေႃႈဢမ်ႇၸႂ်လမ် ၼႃႇ။ ၵွပ်ႈပိူဝ်ႈလူဝ်ႇလႆႈပဵၼ်ၸိူင်ႉၼၼ်။ ပေႃးၶႂ်ႈႁႂ်ႈပဵၼ်ၵူၼ်းတီႈမီးၸႂ်မၼ်ႈၵိုမ်းၼႆ ၼႂ်းမၢႆၽူင်းၼႆႉ လူဝ်ႇလႆႈမီးတူဝ်ႁႃႈ ၼႃႇ။ တူဝ်ႁႃႈ တူဝ်ႁႃႈၼႆႉ ႁႂ်ႈယူႇမႃးတၢင်းလင်ၼႆႉ ၼႃႇ ႁႂ်ႈယူႇၼႂ်းပၢႆမၼ်းသီႇတူဝ် သီႇတူဝ်ဢၼ်ယူႇတၢင်းလင်သုတ်းၼႆႉ သီႇတူဝ်တၢင်းလင်သုတ်းၼႆႉ ႁႂ်ႈမီးတူဝ်ႁႃႈ ၼႃႇ။ ပေႃးၸိူင်ႉၼၼ် တင်ႈပဵၼ်ၵူၼ်းမီးသတိ ပဵၼ်ၵူၼ်းၸႂ်ၼိမ် ပဵၼ်ၵူၼ်းၸႂ်ယဵၼ် ပဵၼ်ၵူၼ်းတီႈ ပိူၼ်ႈလၢတ်ႈၸႃႉဢမ်ႇၶီ ပိူၼ်ႈလၢတ်ႈလီဢမ်ႇၸူမ်း ပိူၼ်ႈလႃႇၵေႃႈဢမ်ႇၸႂ်လမ် ၼႃႇ။ ပေႃးမီးတူဝ်ႁႃႈ ယူႇၼႂ်းသီႇတူဝ်တၢင်းလင်ၼႃႇ ႁႂ်ႈမီးတူဝ်ႁႃႈၼႃႇ။ 159 ၼႆတႄႉ ပိူၼ်ႈလၢတ်ႈသင်ၵေႃႈ မၼ်းမိူၼ်ၵွၼ်ႈမၢၵ်ႇႁိၼ်ၼၼ်ႉၼႃႇ မီးသတိ ဝီႇရိယၼႃႇ သတိဝီႇရိယ မီးသတိပိင်ႇၺႃႇၼႃႇ။ ပေႃးဝႃႈမီးသတိ ၵေႃႈမီးပိင်ႇၺႃႇ။ ၵူၼ်းတီႈမီးသတိ မီးသမႃႇထိၼႆႉ ပိင်ႇၺႃႇၶဝ်ၵိူတ်ႇၶိုၼ်ႈ ပေႃႇမႃးႁင်းၵူၺ်း ၸႂ်ပွင်ႇၸႂ်လႅင်းမႃးႁင်းၵူၺ်း ၺၢၼ်ႇပိင်ႇၺႃႇပေႃႇမႃးႁင်းၵူၺ်းၼႃႇ။ ၼၼ်ႉၼႃႇ ၵွပ်ႈပိူဝ်ႈၸိူင်ႉၼၼ်ၼႆႉ ၵူၼ်းႁဝ်းၼႆႉ လူဝ်ႇၼင်ႈသမႃႇထိ ၵူႈဝၼ်းၵူႈဝၼ်း။ ပေႃးၼင်ႈသမႃႇထိၼႆႉ ၸႂ်ၼိမ် ၼႃႇ တူဝ်ၼိမ် ၸႂ်ၼိမ် မီးသမႃႇထိ မီးသတိပိင်ႇၺႃႇ မီးသတိဝီႇရိယ ၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ၵူႈဝၼ်းၵူႈဝၼ်း ၼိုင်ႈဝၼ်းၼိုင်ႈဢိတ်း ၼိုင်ႈဝၼ်းၼိုင်ႈဢိတ်း ၼင်ႈသမႃႇထိပၼ်ၼႃႇ။ ႁဵတ်းၵၢၼ်သင်ၵေႃႈ ယဝ်ႉတူဝ်ႈငၢႆႈငၢႆႈလီလီ ပိူၼ်ႈယႃႉၵေႃႈဢမ်ႇလႅဝ် ပိူၼ်ႈသႄႇၵေႃႈဢမ်ႇတိူဝ်ႉ ပိူၼ်ႈသႄႉၵေႃႈဢမ်ႇတၵ်ႉသဵင် ပိူၼ်ႈယွင်ႈၵေႃႈဢမ်ႇၸူမ်းၼႃႇ။ လူဝ်ႇလႆႈမေႃၼင်ႈသမႃႇထိ ႁင်းၽႂ်ႁင်းမၼ်း။ ၵၢၼ်ၼင်ႈသမႃႇထိၼႆႉၼႃႇ ထူၺ်ႈၸႂ်ၶဝ်ႈယၢဝ်းယၢဝ်း ပေႃးထူၺ်ႈၸႂ်ၶဝ်ႈယၢဝ်းယၢဝ်းၵေႃႈ ၵၼ်ႈဝႆႉၵမ်း ၶိုၼ်းပွႆႇဢွၵ်ႇယၢဝ်းယၢဝ်းၼႃႇ။ ထူၺ်ႈၸႂ်ၶဝ်ႈယၢဝ်း ထူၺ်ႈၸႂ်ၶဝ်ႈၵေႃႈယၢဝ်း ၵၼ်ႈဝႆႉ ယဝ်ႉၵေႃႈ ထူၺ်ႈၸႂ်ဢွၵ်ႇၵေႃႈယၢဝ်းၼႃႇ။ ပေႃးၸိူင်ႉၼၼ်ၼႃႇ ပဵၼ်ၵၢၼ်ၼင်ႈသမႃႇထိ ႁဵတ်းႁႂ်ႈတူဝ်ၼိမ် ၸႂ်ၼိမ် မီးသတိပိင်ႇၺႃႇ မီးသတိဝီႇရိယ ၶၼ်ႇတီႇပႃႇရမီႇ ၵိူတ်ႇၶိုၼ်ႈမႃး ပေႃႇမႃး ပွင်ႇမႃး ၼႂ်းၸႂ်ၼႂ်းၶေႃးၶႃႈ။ တူၺ်းပၼ်ဢိတ်းၼိုင်ႈၶႃႈ မၢႆၽူင်းၶႃႈ ၸွင်ႇလီၶႃႈ။ လိုၼ်း ဢမ်ႇမီးဝၼ်းလိုမ်း။ 0633426540 ၼႃႇ။ လုၵ်ႈၵေႃႈလုၵ်ႈ သုၼ်မီးတၢင်းပၢႆၼႃႇ ၼႃႇ သုၼ်မီးတၢင်းပၢႆ ငိုၼ်းႁူဝ်ႈ ငိုၼ်းႁူဝ်ႈ ပေႃး 40 ၼႆႉၼႃႇ 40 ၼႆႉ ၵူၼ်းဢၼ်ပိူၼ်ႈႁွင်ႉဝႃႈ ဢၢႆႈၸွပ်ႇ ဢၼ်ဝႃႈၼႆႉ ပိူၼ်ႈၸႂ်ႉ ဢၢႆႈၸွပ်ႇ ဢေးၸွပ်ႇ မၼ်းၸွပ်ႇ လွင်ႈပိူၼ်ႈ ၸွပ်ႇႁူႉၸွပ်ႇႁၼ် သွၵ်ႈႁူႉသွၵ်ႈႁၼ် သွၵ်ႈၸွၵ်းသွၵ်ႈၸဵင်ႇ တူၺ်းၸွမ်းပိူၼ်ႈ လၢတ်ႈၸွမ်းပိူၼ်ႈ လၢတ်ႈထိုင်ၸိုဝ်ႈပိူၼ်ႈ ပိူၼ်ႈသႄႉၵၼ် ပိူၼ်ႈဢုပ်ႇၵၼ် ပိူၼ်ႈလၢတ်ႈထိုင်ၸိုဝ်ႈၵၼ် မၼ်းသမ်ႉၵႂႃႇ ၵႂႃႇယုင်ႈၸွမ်းပိူၼ်ႈ ဢမ်ႇၼၼ်ၵေႃႈ မၼ်းလႆႈႁူႉၼမ်လိူဝ်ပိူၼ်ႈ ၵႂၢမ်းဢၼ်တီႈပိူၼ်ႈလၢတ်ႈၼၼ်ႉ ၵႂၢမ်းဢၼ်တီႈပိူၼ်ႈၶႂ်ႈပၼ်ႁူႉၼၼ်ႉ မၼ်းသမ်ႉႁူႉ၊ ဢၼ်တီႈပိူၼ်ႈၶႂ်ႈပၼ်ႁူႉ မၼ်းသမ်ႉႁူႉၼမ်ၼႃႇ။ ပဵၼ်ၸိူင်ႉၼၼ်ၼႃႇ သီႇသုၼ်ၼႆႉ။ ၵွပ်ႈပိူဝ်ႈၸိူင်ႉၼၼ် သီႇသုၼ်ၼႆႉ လူဝ်ႇပၼ်ၽႂ်ၸႂ်ႉ၊ လူဝ်ႇပၼ်ၵူၼ်းၸွပ်ႇၼႃႇ၊ ၸွပ်ႇႁူႉလွင်ႈပိူၼ်ႈ ၸွပ်ႇၶၢဝ်ႇၸွပ်ႇငၢဝ်း ၶႂ်ႈႁူႉလွင်ႈပိူၼ်ႈၼႃႇ ႁူႉၼမ်ၼႃႇၼႃႇ။ မၼ်းမီးတီႈၸႂ်ႉဢိူဝ်ႈ တႄႉဝႃႈ မၼ်းဢမ်ႇမႅၼ်ႈၵူၼ်းႁႃငိုၼ်း။ ပေႃးၵူၼ်းႁႃငိုၼ်းလႆႈ ငိုၼ်းမီးၼႃႇ ငိုၼ်းႁူဝ်ႈၼႃႇ မၼ်းဢမ်ႇလီၸႂ်ႉ။ ပေႃးၵူၼ်းႁႃငိုၼ်းႁႃၶမ်းၼႆ လူဝ်ႇၸႂ်ႉသုၼ်တူဝ်လဵဝ်ၵူၺ်းၼႃႇ၊ သုၼ်တူဝ်လဵဝ်ၵူၺ်း 095 098 099 ၸိူဝ်းၼၼ်ႉၵႃႈ ၸႂ်ႉၸိူဝ်းၼၼ်ႉၼႃႇၵႄႈ။ တူၺ်းထႅင်ႈၵေႃႉၵွၼ်ႇ ပေႃးတေဢုပ်ႇၼႂ်းၶၢဝ်းယၢဝ်း သဵင်ႈၶိင်ႇၵႂႃႇတိၵ်းတိၵ်းၼႃႇ။ ႁဝ်းဢမ်ႇပေႃးဢုပ်ႇၼမ် ပေႃးဢုပ်ႇၼမ် မၼ်းတေလႆႈတူၺ်းၵႄႇ ႁဝ်းတေတူၺ်းၼမ်ၼမ် ဢုပ်ႇၵႄႇၵႄႇၼႃႇ။ 092 413 1579 ၼႃႇ။ ဢၼ်ၼႆႉတႄႉ မၼ်းဢမ်ႇလီ မၼ်းဢမ်ႇလီ မၼ်းဢမ်ႇလီၶႃႈ။ 131 ၼႆႉ မၼ်းဢမ်ႇလီၼႃႇ မၼ်းဢမ်ႇလီၶႃႈ ဢဝ်ပႅတ်ႈတႄႉ။ တေႃးသယႂ်ႇ ၸႂ်ပိတ်း ၸႂ်ၵျၢမ်း ၸႂ်လမ်ငၢႆႈၼႃႇ တမ်ႈၶိုၼ်ႈတမ်ႈၶၼ်း မၼ်းမီးလၢပ်ႈၵႃႈ မၼ်းမီးလၢပ်ႈ။ ပိူၼ်ႈတိူဝ်ႉထီႇၵၼ် ၵမ်းၵမ်းတိူဝ်ႉ ႁဝ်းဢမ်ႇတိူဝ်ႉသေပွၵ်ႈၼႃႇ ၸိူင်ႉၼၼ်ၼႃႇ။ 131 ၼႆႉ ပဵၼ်ၼၼ်ၼႃႇ။ 062 532 3020 ၼႃႇ။ ဢလူဝ်း ဢၼ်ၼႆႉၶႅၼ်း မၼ်းဢမ်ႇလီသေဢိတ်းၶႃႈ၊ ဢၼ်ၼႆႉဢဝ်ပႅတ်ႈႁႂ်ႈလႃႈ ယႃႇပေၸႂ်ႉ၊ မၼ်းဢမ်ႇလီၶႃႈ။ 061 912 မၼ်းၵႂႃႇၶိုၼ်း မၼ်းတၼ်းလႅၼ်ႈပႅတ်ႈဢႃႈၼႃႇ။ ပေႃးဝႃႈ 12 ၼႆႉ မၼ်းဢမ်ႇလီၶႃႈ ဢဝ်ပႅတ်ႈႁႂ်ႈ၊ 1221 ၼႆႉ မၼ်းဢမ်ႇလီ ယႃႇပေၸႂ်ႉၶႃႈ။ 096 9988 715 ၸႂ်ႉလႅဝ်ၼႃႇၼႆႉ ၸႂ်ႉလႅဝ်ၼႃႇ ၸႂ်ႉလႅဝ်ၶႃႈ။ 699 ၼႆႉၵေႃႈ ၵႄႈၵႄႈၼႃႇ၊ 9699 ၼႆႉၵေႃႈ လႆႈငိုၼ်းလီၵႄႈၼႃႇ။ ၵူၼ်းတီႈမီး 71 ၼႆႉၼႆႉ ႁဵတ်းၵၢၼ်ၵႄႈ ႁဵတ်းၵၢၼ်ၵႄႈၼႃႇ 71 ၼႆႉ။ မိူင်းသိင်ႇၵပူဝ်ႇ တင်းမိူင်းၵျႃႇပၢၼ်ႇၼႆႉ ပိူၼ်ႈၵျိူၵ်ႈ 71 ၼႃႇ၊ 71 ၼႆႉ ႁဵတ်းၵၢၼ်ၵႄႈ။ 7 ၼႆႉၵေႃႈ ပွင်ႇဝႃႈ ဢွင်ႇပေႉ၊ 1 ၼႆႉၵေႃႈ ပဵၼ်ထီႉၼိုင်ႈ ပဵၼ်တႃဝၼ်းၼၼ်ႉၼႃႇၼေႃႈ။ 087 810 2479 ၼႃႇ။ ပေႃးဝႃႈမီး 8118 ဢၼ်ၼႆႉၵေႃႈ ဢမ်ႇလီၼႃႇ၊ 8118 ၵေႃႈ ဢမ်ႇလီ၊ 1001 ၵေႃႈ ဢမ်ႇလီ၊ 02 ၵေႃႈ ဢမ်ႇလီ။ ယဝ်ႉၵေႃႈ ပေႃးၸိူင်ႉၼၼ်ၵေႃႈ မၼ်းလီပဵၼ်လၢႆတီႈၵေႃႈ ဢဝ်ပႅတ်ႈႁႂ်ႈၼႃႇ။ 062 532 3020 ဢၼ်ၼႆႉ မိူဝ်ႈၵႆႈမႃးၵမ်း ဢမ်ႇလီ ဢဝ်ပႅတ်ႈႁႂ်ႈ။ 092 602 8100 ဢၼ်ၼႆႉၵေႃႈ ဢမ်ႇလီ ဢဝ်ပႅတ်ႈႁႂ်ႈၼႃႇ ဢဝ်ပႅတ်ႈႁႂ်ႈ။ ဢၼ်လီၼႆႉ သုၼ်တူဝ်လဵဝ် မီးတူဝ်လဵဝ်ၵူၺ်း။ 094 436 4492 ၼႃႇ။ ၵေႃႈၸႂ်ႉၼႆႉၼႃႇ ၸႂ်ႉၼႆႉ ၼႆႉၶႃႈလူး ၸွင်ႇၶႅမ်ႉႁႃႉ ပေႃႈသြႃႇၼႃႇ။ 9229 ၼႆႉၵေႃႈ မီးငိုၼ်းၼႃႇၼႃႇ မီးငိုၼ်းၼႃႇ 9229 လႄႈၵေႃႈ 6446 ဢၼ်ၼႆႉၵေႃႈ မီးငိုၼ်းၼေႃႈ။ ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၼႃႇ။ 3663 ဢၼ်ၼႆႉၵေႃႈ တူဝ်ငိုၼ်းၼေႃႈၼေႃႈ။ 43 တႄႉ ဢမ်ႇၶႅမ်ႉၶႃႈ။ ၵႃႈၵၢင်ၵေႃႈ ၸႂ်ႉလႆႈၶႃႈၼႃႇ ၸႂ်ႉလႆႈၶႃႈ။ ယိၼ်းၸူမ်းၸွမ်းတႄႉတႄႉၶႃႈ ပေႃႈသြႃႇ သႃႇထု သႃႇထု တီႈလႆႈဢွၵ်ႇမႃးလၢတ်ႈၶၢဝ်ႇသူတ်းပၼ်ၵူႈဝၼ်းၶႃႈ။ ၶွပ်ႈၶုၼ်းၶႃႈ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈသြႃႇ။ ၽူႈမၢႆၽူင်းၶႃႈၼႆႉ ၸွင်ႇလီ မၢႆၽူင်းၸဝ်ႈၼႆႉ မၼ်းလီၼႃႇ မၼ်းလီ။ ႁဵတ်းသင်လႄႈမၼ်းလီ မၼ်းမီး 07 ၼႃႇ။ ပေႃးမီး 07 70 ၼႆႉ ယေႃးၵႃႇၼမ်ၼႃႇ ယေႃးၵႃႇၼမ် 07 ၼႆႉၼႃႇ။ သုၼ်ၼမ်ၼႃႇ ပေႃးသုၼ်ၼမ်ၼႆ ဢဝ်ပႅတ်ႈႁေ မၢႆၽူင်းလီ မၢႆၸၢၵ်ႈလၢတ်ႈလီ မၢႆၸၢၵ်ႈလၢတ်ႈဢၼ်လီ ပိူဝ်းထူဝ်းရသပ်းဢၼ်လီၼႃႇ မၼ်းတေလႆႈမီးသုၼ်တူဝ်လဵဝ်ၵူၺ်း။ ဢၼ်ၼႆႉ သုၼ်မီးၼမ်ၼႃႇ ပေႃးသုၼ်ၼမ်ၼႆ မၼ်းလီၵႃႈ လူဝ်ႇလႆႈမီးသုၼ်တူဝ်လဵဝ်ၵူၺ်း။ 092 404 2512 ၼႃႇ ဢၼ်ၼႆႉမၼ်းဢမ်ႇလီၶႃႈ။ 2002 ၵေႃႈဢမ်ႇလီ၊ 1221 ၵေႃႈဢမ်ႇလီၶႃႈ ဢမ်ႇလီ။ ဢဝ်ပႅတ်ႈ 095 094 906 ၼႃႇ ဢၼ်ၼႆႉဢမ်ႇလီ သုၼ်ၼမ်ၼႃႇ ၼႃႇ ဢဝ်ပႅတ်ႈ ယႃႇပေၸႂ်ႉ သုၼ်ၼမ်ၼႃႇ။ 099 394 6078 ၼႃႇ မၼ်းမီး 60 ၼႃႇ 60 ၵေႃႈဢမ်ႇလီ 07 ၵေႃႈဢမ်ႇလီၼႃႇ။ 062 532 3020 ဢၼ်ၼႆႉမၼ်းၵမ်းၵမ်းတႅမ်ႈမႃးသၢမ်ၵမ်း မၼ်းဢမ်ႇလီၶႃႈ ဢဝ်ပႅတ်ႈႁေ ယႃႇပေၸႂ်ႉ။ ပေႃးၸႂ်ႉၸိူင်ႉၼႆ တုၵ်ႉၶ တုၵ်ႉၶၶၢၼ်ၸႂ် မၼ်းဢမ်ႇလီႁေမဵဝ်း။ 097 909 006 552 ဢၼ်ၼႆႉဢမ်ႇလီၶႃႈ သုၼ်ၼမ်ၼႃႇ။ 084 504 2764 ဢၼ်ၼႆႉဢမ်ႇလီ ပေႃးဝႃႈမီး 27 ၵေႃႈဢမ်ႇလီ 76 ၵေႃႈဢမ်ႇလီၶႃႈၼႃႇ ဢဝ်ပႅတ်ႈ။ 065 434 9886၊ 065 434 6895 ၵေႃႈၸႂ်ႉၼႄႇ ၸႂ်ႉၼႄႇ ၸႂ်ႉတင်းသွင်ဢၼ်ၵေႃႈလႆႈၼႃႇ ၸႂ်ႉၸွမ်းၵၼ်ၵေႃႈလႆႈၼႃႇ။ 094 338 6700 ၼႃႇ ၼွင်ႉႁၢၼ် ၸိူင်းမၢဝ်ႇတႆးၼႃႇ ဢဝ်ပႅတ်ႈႁေလႃႈ ယႃႇပေၸႂ်ႉၶႃႈ ၸိူင်ႉၼႆလႄႈ မၼ်းတေႃႇၸူဝ်ႈသၢၵ်ႈၵေႃႈ တုၵ်ႉၶၼႆႉၼႃႇ။ 094 338 6700 ၼႃႇ ငိုၼ်းၵေႃႈမီး မၼ်းမီးငိုၼ်းလႆႈၶႃႈ။ 67 ၼႆႉ မူၺ်ႉလူင် 70 ၼႆႉ ပဵၼ်ယေႃးၵႃႇၼႃႇ။ 43 ၵေႃႈဢမ်ႇလီ 38 ၵေႃႈဢမ်ႇလီ မၼ်းလီသေဢၼ်ၼႃႇ ဢဝ်ပႅတ်ႈႁေလႃႈ ဢဝ်ပႅတ်ႈႁေလႃႈ ယႃႇပေၸႂ်ႉ မၼ်းလီသေဢၼ်ၶႃႈ။ 094 914 3943 ဢၼ်ၼႆႉ တဵင်ႈလွတ်ႈၽေးၵႂႃႇၵေႃႈ လူဝ်ႇလႆႈၵိၼ်ၼမ်ႉၼမ်ၼမ်ၵူၺ်းၼေႃႈ ၼႃႇ ၵိၼ်ၼမ်ႉၼမ်ၼမ်ၶႃႈ။ ဢၼ်မႆႈထႅင်ႈၵေႃႉ 062 532 3020 ဢဝ်ၵေႃႉၼႆႉၼႆႉ မၼ်းလီၵေႃႈ ထၢမ်တိၵ်းတိၵ်းၵေႃႈ ဢဝ်ပႅတ်ႈႁေၼႃႇ ယႃႇပေၸႂ်ႉ 3020 ၼႆႉ ဢဝ်ပႅတ်ႈႁေ ယႃႇပေၸႂ်ႉလႃႈလႃႈ။ တုၵ်ႉၶ ၸႂ်ၵေႃႈႁိူဝ်ႉၵေႃႈႁိူဝ်ႉ တုၵ်ႉၶၵေႃႈတုၵ်ႉၶ ယၢပ်ႇၸႂ်ႁိူဝ်ႉၸႂ်ၸွမ်းလၢႆလၢႆၼႃႇ မၼ်းလႆႈလီသေမဵဝ်းၼၼ်ႉၼႃႇၼေႃႈ တေႃႈတေလႆႈၵိၼ်ၵႄႈ။ 094 ၼႃႇ 464 37 ၼႃႇ ပေႃးမီး 37 ၼႆႉ မၼ်းလီ 48 37 ၼႃႇ မၼ်းမီး 37 ဢဝ်ပႅတ်ႈႁေလႃႈ 37 ၼႆႉ မၼ်းလီၶႃႈၼႃႇ။ 37 ၼႆႉ ၸၢင်ႈၺႃးၵႃးၽႃႇ လူတ်ႉၽႃႇ ၸၢင်ႈၺႃးၽေးၽိုၼ်းၽေးၽႆး ပိူၼ်ႈႁဵတ်းၽေးတေႃႇႁဝ်းၸိူဝ်းၼႆႉ 37 ၼႆႉ မၼ်းလီၶႃႈၼႃႇ။ 061 912 8576 ၼႃႇ 1221 ၵေႃႈ ဢမ်ႇလီၶႃႈ 7667 ၵေႃႈ ဢမ်ႇလီၶႃႈၼႃႇ။ 096 925 86579 ဢၼ်ၼႆႉလီယူႇၶႃႈ။ 0654346895၊ 0654349886 ၼႃႇ။ တေႃႇတေႃႇၸႂ်ႉလႆႈ ၵူၺ်းၵႃႈ ပေႃးထၢမ်ဝႃႈ ၸွင်ႇမီးငိုၼ်းၼမ်ၼႆၼႆႉ ႁဝ်းလႆႈမီးငိုၼ်းၼမ်လိူဝ်ၼႆႉၼေႃႈ။ 0979877881 ၼႃႇ။ မၼ်းမီး 81 ၼႆႉ မၼ်းလီဢဝ် 8 0942983596 ဢၼ်ၼႆႉလီၶႃႈၼႃႇ လီ။ 0896978929 ဢူဝ်ႈ လီတႄႉတႄႉၼႆႉ လီတႄႉတႄႉ လီတႄႉလီဝႃႈၶႃႈ လီတႄႉလီဝႃႈ။ 0987181823 ဢၼ်ၼႆႉမၼ်းလီၶႃႈ 18 ၵေႃႈဢမ်ႇလီ 81 ၵေႃႈဢမ်ႇလီ 12 ၵေႃႈဢမ်ႇလီ 21 ၵေႃႈဢမ်ႇလီၶႃႈ ဢဝ် 8။ 0636706099 ၼႃႇ ဢၼ်ၼႆႉမၼ်းဢမ်ႇလီၶႃႈ ဢမ်ႇလီၶႃႈ 67 76 ၵေႃႈဢမ်ႇလီ 70 07 ၵေႃႈဢမ်ႇလီ 60 ၵေႃႈဢမ်ႇလီ 06 ၵေႃႈဢမ်ႇလီ မၼ်းဢမ်ႇလီၶႃႈ ဢဝ် 8 ႁႂ်ႈၼေႃႈ ဢဝ် 8 ႁႂ်ႈၵေႃႈႁႃမႂ်ႇၶႃႈၼေႃႈ။ 0804521028 ဢမ်ႇလီၶႃႈ ဢမ်ႇလီၶႃႈ ဢဝ် 8 0992677513 ဢမ်ႇလီၶႃႈ ဢဝ် 8 ႁႂ်ႈၼႃႇ ယႃႇပေၸႂ်ႉ။ 0947694984 ဢၼ်ၼႆႉၵေႃႈဢမ်ႇလီၶႃႈ ဢမ်ႇလီ ဢဝ် 8 ႁႂ်ႈ။ 0990204356 ဢၼ်ၼႆႉဢမ်ႇလီၶႃႈ ဢမ်ႇလီ ဢဝ် 8 ႁႂ်ႈ။ 09871812 3 ၼႃႇ ဢမ်ႇလီၶႃႈ 81 18 ၺႃးပႅတ်ႉၺႃးလႅၼ်ၶႃႈ 12 21 ၼႆႉ ပိူၼ်ႈႁၵ်ႉၶႃႈၼႃႇ ဢဝ် 8 ႁႂ်ႈ။ 0925378220 ဢမ်ႇလီၶႃႈ 37 73 ၼႆႉ ၺႃးၵႃးၽႃႇလူတ်ႉၽႃႇ ၵႃးပိၼ်ႈလူတ်ႉပိၼ်ႈ ၺႃးၽေးၼမ်ၼႃႇ ၽေးၽိုၼ်းၽေးၾႆးၵေႃႈၼမ် ၽေးပိူၼ်ႈၸင်းၵေႃႈၼမ်ၼႃႇ 37 ၼႆႉလီၵူဝ်။ ယဝ်ႉၵေႃႈ 21 12 ၵေႃႈဢမ်ႇလီ 20 ၵေႃႈဢမ်ႇလီၶႃႈ ဢမ်ႇလီၶႃႈ။ 0654394512 မီး 12 ဢမ်ႇလီၶႃႈ 12 ၼႆႉဢမ်ႇလီ 12 21 ၼႆႉမၼ်းဢမ်ႇလီၶႃႈ။ 0978663076 ၼႆႉ ဢၼ်မၼ်းမီး 30 ၵေႃႈဢမ်ႇလီ 07 ၵေႃႈဢမ်ႇလီ ဢဝ် 8 ႁႂ်ႈၼႃႇ။ 0885759171 တေႃႇတေၸႂ်ႉလႆႈ တေႃႇတေၸႂ်ႉလႆႈ။ 062 ၼႃႇ 0628539574 ၼႃႇ ၵေႃႈၸႂ်ႉလႆႈၶႃႈၼေႃႈ။ 087786 ၼၼ်ႉၼႆႉၵေႃႈလႆႈၶႃႈ။ ႁဝ်းဢမ်ႇတၼ်းၶိုၼ်ႈၵႂႃႇဝႆႉၼႃႇ။ 0993840687 ဢၼ်ၼႆႉၵေႃႈလီၶႃႈၼႃႈ။ ဢမ်ႇလီ ဢမ်ႇလီ ဢမ်ႇၸႂ်ႈၶႃႈ မၼ်းဢမ်ႇလီၶႃႈ မၼ်းမီး 06 ၶႃႈ 06 ၼႆႉ ဢမ်ႇလီၶႃႈၼေႃႈ ၵၼ်ႇတေႃးၶႃႈ။ 0660 ၼႆႉ ဢမ်ႇလီၶႃႈ ဢမ်ႇလီၶႃႈ ဢဝ်ပႅတ်ႈႁႂ်ႈ 0628539 ၼႃႈ။ မႂ်ႇသုင်ၶႃႈ သြႃႇၶုမ်မိူင်းလီ မၼ်းဢၢၼ်ႇတၼ်းၶႃႈ မၼ်းၶိုၼ်ႈၵႂႃႇဝႆးၼႃႈၼေႃႈ။ 0616739862 ၼႃႈ မၼ်းမီး 67 ၼႃႈ 67 ၵေႃႈဢမ်ႇလီ 76 ၵေႃႈဢမ်ႇလီ 37 ၵေႃႈဢမ်ႇလီ 73 ၵေႃႈဢမ်ႇလီ ႁႃမႂ်ႇၶႃႈ ႁႃမႂ်ႇ။ 0823295004 ဢၼ်ၼႆႉၵေႃႈ ဢမ်ႇပႆႇလီၶႃႈ ႁႃမႂ်ႇၼေႃႈ။ 065669292629 ဢၼ်ၼႆႉလီတႄႉတႄႉၶႃႈ ဢၼ်ၼႆႉလီတႄႉလီဝႃႈၶႃႈ လီတႄႉတႄႉၼႃႈ ၼႃႈ လီတႄႉလီဝႃႈၶႃႈ။ 0935156847 ဢၼ်ၼႆႉၵေႃႈလီၶႃႈ လီတႄႉတႄႉၶႃႈ ၼႃႈ။ ဢၼ်ၼႆႉႁၢင်ႈၼႃႈ 0947546857 ဢၼ်ၼႆႉၵေႃႈလႆႈၶႃႈ ၸႂ်ႉလႆႈ ၸႂ်ႉၼႆႉၵေႃႈလႆႈ။ လူဝ်ႇၸႂ်ႉဢၼ်လႂ်ႁႂ်ႈမၼ်းလီၶႃႈ။ လႆႈၶႃႈ။ ႁၵ်ႉလႆႈယူႇႁႃႉ ၽဝၵူၼ်းသထေး ဝႃႈၼႆဝႃႇ။ ဢၼ်ၼႆႉတႄႉ ပေႃးဝႃႈၶႂ်ႈလႆႈဝႃႈ ၸႂ်ႉၸိူင်ႉႁိုဝ်လီၼႆၵေႃႈ ထၢမ်မႃးၼႂ်းလၢႆးၼႃႈ။ တႅမ်ႈမၢႆၽူင်းပေႃႈသြႃႇ ထူဝ်းမႃး၊ ပေႃးထူဝ်းၵေႃႈ တႅမ်ႈၸိုဝ်ႈၼႃႈ လၢႆးၶိုၼ်ႈ၊ ပေႃးလၢႆးၶိုၼ်ႈယဝ်ႉ တေသူင်ႇပၼ်ၼႂ်းလၢႆး။ တေၸႂ်ႉၸိူင်ႉႁိုဝ်လီၶႃႈၼႆၼေႃႈ၊ ၸႂ်ႉဢၼ်လီ သူင်ႇပၼ်လၢႆလၢႆၶႃႈ၊ ဢမ်ႇလႆႈသဵင်ႈငိုၼ်းႁႂ်ႈပႅၵ်ႉၼႃႈ၊ ဢမ်ႇလႆႈသဵင်ႈႁႂ်ႈဢိတ်း၊ သူင်ႇပၼ်လၢႆလၢႆ။ ပေႃးၽႂ်ၶႂ်ႈႁူႉဝႃႈ ၸႂ်ႉၸိူင်ႉႁိုဝ်လီၶႃႈၼႆၼႃႈ တေသူင်ႇပၼ် မီးၼမ်ၼႃႇၶႃႈ၊ သူင်ႇပၼ်ဝႃႈ ၸႂ်ႉၸိူင်ႉႁိုဝ်လီၶႃႈၼႆၼေႃႈ။ 0629392436 ဢၼ်ၼႆႉလႆႈၶႃႈ လီၶႃႈ လီၶႃႈ ၼႃႈ။ 0996052488 ဢၼ်ၼႆႉမၼ်းလီ ဢဝ်ပႅတ်ႈႁႂ်ႈလႆႈၼႃႈ။ 09960524088 ၼႃႈ မၼ်းလီၶႃႈ မၼ်းလီၶႃႈ ဢဝ်ပႅတ်ႈ။ 09255686899။ 0925566869 ၶႅမ်ႉၵႄႈၼေႃႈ ၶႅမ်ႉၵႄႈ လီတႄႉလီဝႃႈၶႃႈၼႆႉ လီတႄႉလီဝႃႈၶႃႈ။ 68 ၼႆႉ မီးငိုၼ်းၵႄႈၼႃႈ၊ 68 ၼႆႉ လီၵႄႈၼႃႈ ၼႃႈ။ 68 ၼႆႉ လီတႄႉတႄႉၶႃႈ။ 6 ပွင်ႇဝႃႈဝၼ်းသုၵ်း၊ 8 ပွင်ႇဝႃႈဝၼ်းပုတ်ႉၼႃႈ။ ဝၼ်းပုတ်ႉတင်းဝၼ်းသုၵ်းၼႆႉ ၶဝ်ပဵၼ်ဝၼ်းထွၵ်ႇၵၼ်။ 0987875693 ဢၼ်ၼႆႉၵေႃႈလီၶႃႈ လီ။ 0885775992 လီၶႃႈ လီၶႃႈ။ 0945487899 รักแค่เธอไม่เป็นใจ လီၶႃႈ ဢၼ်ၼႆႉလီၶႃႈ လီတႄႉတႄႉၶႃႈ လီတႄႉတႄႉၶႃႈ။ 0622717665 ၼႃႈ။ ပေႃးမီး 2772 ၵေႃႈဢမ်ႇလီ၊ 7667 ၵေႃႈဢမ်ႇလီၶႃႈ။ 093-287-8597 ဢၼ်ၼႆႉလီၶႃႈ။ 098-789-6535 ဢၼ်ၼႆႉၵေႃႈ လီတႄႉတႄႉၶႃႈ၊ လီတႄႉလီဝႃႈၼႆ။ 094-775-6968 ဢၼ်ၼႆႉၵေႃႈ လီၶႃႈ။ ၵေႃႈလီၶႃႈ ၸႂ်ႉလႆႈၶႃႈၼေႃႈ။ ၵမ်းၼႃႈ ၵမ်းတေသူင်ႇပၼ် ၸၢႆး ၸိုဝ်ႈဝႃႈၼႆ ၶႂ်ႈလႆႈ ဢၼ်ဝႃႈ မၢႆၽူင်းၸိူင်ႉႁိုဝ်လီ ၵမ်းတေသူင်ႇပၼ်ၼႃႈ။ 094-645-6879 ၼႃႈ၊ ၼၼ်ႉၵေႃႈလီၶႃႈ။ 098-913-1055 ၼႃႈ။ 01 ၼႆႉၼႃႇ၊ 01 ၼႆႉ ဢမ်ႇလီ။ ဢၼ်ၼႆႉတႄႉ လူဝ်ႇႁႃမႂ်ႇၶႃႈၼႃႇ။ ပေႃးဝႃႈထၢမ်ဝႃႈ ၸွင်ႇလီၼႆတႄႉ ဢမ်ႇလီ၊ လူဝ်ႇႁႃမႂ်ႇၵူၺ်း၊ ႁႃမႂ်ႇ။ ပေႃးႁႃမႂ်ႇတႄႉ မၼ်းတေလီယူႇ။ ပေႃးဢမ်ႇလီၵေႃႈ ပႅတ်ႈယဝ်ႉ ႁႃမႂ်ႇၶႃႈၼေႃႈ။ ၸႂ်ႉဢၼ်လီမၼ်းၼႃႇ ၼင်ႇႁိုဝ်တေပဵၼ်ၵူၼ်းမီး ပဵၼ်ၵူၼ်းၶျၢမ်းသႃႇ ပဵၼ်ၵူၼ်းမီးငိုၼ်းမီးၶမ်းၼမ်ၼေႃႈ။ ၸႂ်ႉဢၼ်လီလီၶႃႈ။ 063-363-5925။ ၶႅမ်ႉၵႄႈၼႆႉ လီၵႄႈ။ ဝိူဝ်းၶႃႈလူး ပေႃႈသြႃႇ ပဵၼ်ႁိုဝ်ၶႃႈ ၽွမ်ႉၶိူဝ်းသၼ်လွႆၼႃႇ။ 097-938-2043 ၼႃႇ။ ဢၼ်ၼႆႉ ဢဝ်ပႅတ်ႈႁေ ယႃႇပေၸႂ်ႉ မၼ်းဢမ်ႇလီၶႃႈ။ 20 ၼႆႉၵေႃႈ ဢမ်ႇလီ၊ 04 ၵေႃႈ ဢမ်ႇလီၼႃႇ။ ဢဝ်ပႅတ်ႈႁေ ဢဝ်ပႅတ်ႈယဝ်ႉၵေႃႈ ႁႃမႂ်ႇ။ 094-256-6539။ ဢၼ်ၼႆႉ လီတႄႉတႄႉၶႃႈ၊ လီတႄႉတႄႉၶႃႈၼႃႇ၊ လီတႄႉတႄႉၶႃႈ။ 065-038-7693 ၼႃႇ။ ဢၼ်ၼႆႉ မၼ်းဢမ်ႇလီ။ 3003 ဢၼ်ၼႆႉၵေႃႈ ဢမ်ႇလီ။ 7667 ဢၼ်ၼႆႉၵေႃႈ ဢမ်ႇလီၼႃႇ။ ဢဝ်ပႅတ်ႈႁေ ဢဝ်ပႅတ်ႈႁေၵေႃႈ ႁႃမႂ်ႇၶႃႈ။ ႁႃမႂ်ႇ ႁႃမႂ်ႇ။ တႃႇၽဝၸဝ်ႈၵဝ်ႇ တေပဵၼ်ၵူၼ်းလီ ပဵၼ်ၵူၼ်းမီးငိုၼ်း ယူႇလီၵိၼ်ဝၢၼ်ၼၼ်ႉၼႃႇ လူဝ်ႇၶတ်းၸႂ်ႁင်းၵူၺ်းၼႃႇ၊ ၶတ်းၸႂ်ႁႃႁင်းၵူၺ်း။ ၶတ်းၸႂ်သိုဝ်ႉႁင်းၵူၺ်း ၶတ်းၸႂ်ႁႃႁင်းၵူၺ်း။ ပေႃးဝႃႈ ပၢႆးဝူၼ်ႉၸဝ်ႈၵဝ်ႇ တၢင်းႁဵတ်းၸဝ်ႈၵဝ်ႇ တၢင်းႁဵတ်းၸဝ်ႈၵဝ်ႇ တၢင်းလၢတ်ႈၸဝ်ႈၵဝ်ႇ ၵၢၼ်ငၢၼ်းၸဝ်ႈၵဝ်ႇၼႆႉ ၶိုၼ်းၸွႆႈတူဝ်ၸဝ်ႈၵဝ်ႇၶိုၼ်းလႆႈ။ ၵွပ်ႈပိူဝ်ႈၸိူင်ႉၼၼ် လူဝ်ႇၸႂ်ႉမၢႆၽူင်းဢၼ်လီၼႃႇ ၸႂ်ႉမၢႆၸၢၵ်ႈလၢတ်ႈဢၼ်လီၼႃႇ ၵၢၼ်ငိုၼ်းၵေႃႈလီ ၵၢၼ်ငၢၼ်းၵေႃႈလီ ငိုၼ်းၶမ်းၵေႃႈလီ။ ၵမ်းတႅမ်ႈမႃးၼႂ်းလၢႆးၼႃႇ ၵမ်းတေသူင်ႇပၼ် တေၸႂ်ႉဝိူဝ်းသင်ၶႃႈလႃႇ ပေႃးၼႆၼႆႉၼႃႇ ၵေႃႈတႅမ်ႈမႃးၼႂ်းလၢႆးၼႃႇ သူင်ႇ တႅမ်ႈပိူဝ်းလုင်းသြႃႇၼၼ်ႉ ပေႃးတႅမ်ႈပိူဝ်းၼႆၵေႃႈ ထူဝ်းဢွၵ်ႇ ၵေႃႈထူဝ်းဢွၵ်ႇ ၵေႃႈပွင်တိတ်းယဝ်ႉၵေႃႈ ၶိုၼ်းတႅမ်ႈၸိုဝ်ႈၼႃႇ လၢႆးၶိုၼ်ႈယဝ်ႉၶႃႈ။ ပေႃးလၢႆးၶိုၼ်ႈယဝ်ႉ တေသူင်ႇပၼ် ဢၼ်သူင်ႇပၼ်ႁႂ်ႈဝႃႈ ၸႂ်ႉၸိူင်ႉႁိုဝ်လီၼႆႉၼႃႇ။ 094-575-0357 ၼႃႇ။ ဢၼ်ၼႆႉၵေႃႈ လီၶႃႈ ဢဝ်ပႅတ်ႈႁႂ်ႈလႃႈ ပႅတ်ႈႁႂ်ႈလႃႈ လီ ႁႃမႂ်ႇ ႁႃမႂ်ႇ 098-998-8824။ ဢူဝ်ႈ ၶႅမ်ႉၸႃႉၼႆႉ ၵေႃႉၼႆႉလႆႈၵႂႃႇသိုဝ်ႉမႃး ၶႅမ်ႉၸႃႉ။ 098 ၼႃႇ လႄႈၵေႃႈ 998-8824။ ဢူဝ်ႈ ၶႅမ်ႉၸႃႉ ၶႅမ်ႉတႄႉတႄႉၶႃႈ ၶႅမ်ႉတႄႉတႄႉၶႃႈ။ မၢႆၽူင်းဢၼ်လီၼႆႉ ဢၼ်တီႈမီးငိုၼ်းၼမ်ၼႆႉၼႃႇ 878 ၼႃႇ 878 828 969 464 636 ၸိူဝ်းၼႆႉ မီးငိုၼ်းၼမ်တႄႉ 3569 ၼႃႇ 3569 3563 ၸိူဝ်းၼႆႉၵေႃႈ မီးငိုၼ်းၼမ် 4664 2992 ၸိူဝ်းၼႆႉ တူဝ်မီးငိုၼ်းတႄႉတႄႉၼေႃႈ။ ပိူဝ်ႈလုင်းသြႃႇဝႃႈႁိုဝ်ၶႃႈ ပိူဝ်ႈလုင်းသြႃႇ ၵေႃႈမီးယူႇတီႈၵေႃႉႁူဝ်လုင်းသြႃႇၼႆႉ မီးတၢင်းၼိူဝ်ႁူဝ်ၼႆႉၼႃႇ 098-789-6914 ၼႃႇ တႅမ်ႈၸိူင်ႉၼၼ်ၼႃႇ 098-789-6914 ၼႃႇ 098-789-6914 ၼႃႇ တႅမ်ႈၸိူင်ႉၼၼ်ၼႃႇ။ ပေႃးတႅမ်ႈမႃးၵေႃႈ ထူဝ်းဢွၵ်ႇ ပေႃးထူဝ်းတိတ်းယဝ်ႉၼႆၵေႃႈ ၶိုၼ်းဝၢင်းႁႂ်ႈ တႅမ်ႈၸိုဝ်ႈၵမ်းၼႆႉ တႅမ်ႈၸိုဝ်ႈဝႃႈ လုင်းသြႃႇၼႆႉ ၼႃႇ သြႃႇၶူးမိူင်းလီ ၼႃႇ မၼ်းၵေႃႈလၢႆႈၶိုၼ်ႈမႃး ပေႃးလၢႆႈၶိုၼ်ႈမႃးၼႆၵေႃႈ ႁဝ်းတေသူင်ႇပၼ် သူင်ႇပၼ်တၢၼ်ႇလၢႆၵေႃႈ မၼ်းတေသဵင်ႈငိုၼ်းႁၢင်ႈၼႃႇ ၸႂ်ႉၸိူင်ႉႁိုဝ်လီၶႃႈ ၼႃႇ ၼေႃႈ။ 062-897-9572 ၼႃႇ ပေႃးမီး 7227 လႆႈပၼ်လီၶႃႈ ဢမ်ႇလီ ဢဝ်ပႅတ်ႈႁႂ်ႈလႃႈ ၼႃႇ 2772 ၼႆႉ ႁဝ်းယႃႇပေၸႂ်ႉလႃးလႃးလႃႈၼႃႇ 2772 2112 ဢဝ်ၶႃႈ တေထၢမ်မၢႆၽူင်းႁႃႉ။ 090-217-8786 ဢၼ်ၼႆႉတႄႉ 02-2002 ၵေႃႈဢမ်ႇလီ 2112 ၵေႃႈဢမ်ႇလီ ၵေႃႈႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ ႁႃမႂ်ႇၼႃႇ 2002 ၼႆႉပဵၼ်ယေႃးၵႃႇၼႃႇ 2112 ၼႆႉပဵၼ်ႁၵ်ႉၶႃႈၼႃႇ ဢဝ်ပႅတ်ႈ ပႅတ်ႈႁႃမႂ်ႇၶႃႈ 090-217-8786 ၼႃႇ ၼႆႉၵေႃႈမၼ်းမီး 2112 ဢႃႇ လႄႈၵေႃႈ 2002 ၼႆႉဢမ်ႇလီၶႃႈၼႃႇ 0220 ၵေႃႈဢမ်ႇလီ 2112 ၵေႃႈဢမ်ႇလီၶႃႈၼႃႇ ဢဝ်ပႅတ်ႈ။ 09617926568 ၼႆႉ ၶႅမ်ႉမႃးၼႆႉ ၶႅမ်ႉမႃးၶႃႈ။ 062 9065730 ၼႃႇ။ ဢၼ်ၼႆႉ ဢမ်ႇလီၶႃႈ၊ 06 ၵေႃႈဢမ်ႇလီ၊ 73 ၵေႃႈဢမ်ႇလီ၊ 30 ၵေႃႈဢမ်ႇလီ ၼႃႇ။ ဢဝ် 8 ဢဝ် 8 ၵေႃႈ ႁႃမႂ်ႇၶႃႈၼႃႇ၊ ႁႃမႂ်ႇ။ 0946147829။ ဢူဝ်ႈ ၼႆႉ ၶႅမ်ႉၸႃႉၼႃႇ၊ 782 ၼႆႉ မီးငိုၼ်းၼမ်ၸႃႉၼႃႇ၊ 782 ၼႆႉၼႃႇ မီးငိုၼ်းၼမ်ၸႃႉ၊ 782 ၵေႃႈ မီးငိုၼ်းၼမ်။ 428 ဢၼ်ၼႆႉၵေႃႈ မီးငိုၼ်းၼမ်။ 328 ဢၼ်ၼႆႉၵေႃႈ မီးငိုၼ်းၼမ်ၼႃႇ။ ဢၼ်တီႈလုင်းသြႃႇဝႃႈၼႆႉ သူၸဝ်ႈတႅမ်ႈဝႆႉလႃႈ၊ မီးငိုၼ်းၼမ်ၸႃႉၼႆႉ 782 ၼႃႇ၊ 7829 ၼႆၵေႃႈလႆႈ၊ 7828 ၼႆၵေႃႈလႆႈ၊ မီးငိုၼ်းၼမ်ၸႃႉၼႃႇ။ ပေႃးႁဝ်းဝႃႈ သွၼ်ႉထႅင်ႈတူဝ်ၼႃႇ 8782 ၼႃႇ၊ 87828၊ 87829 ၼႆၵေႃႈ လီၸႃႉ၊ 87829၊ 87828 ၼႆၵေႃႈလႆႈၼႃႇ၊ မီးငိုၼ်းၼမ်ၸႃႉ။ ပေႃးဝႃႈ 428 ၼႆႉ ၼႆၵေႃႈ မီးငိုၼ်းၼမ်ၸႃႉၼႃႇ၊ 428၊ 328 ၼႆၵေႃႈ မီးငိုၼ်းၼမ်ၸႃႉၼႃႇ။ မၼ်းပဵၼ်ၸုမ်းငိုၼ်းၵွၼ်ႈယႂ်ႇၶႃႈ၊ မႃးၵမ်းၼမ် မႃးၵမ်းဢၢၼ်ႇသႅၼ်မၼ်းၼႃႇ၊ ဢၢၼ်ႇမိုၼ်ႇမၼ်း ဢၢၼ်ႇသႅၼ်မၼ်း ငိုၼ်းၼမ်ၶႃႈ။ 0944545306 ၼႃႇ။ ၵေႃႈ 06 ၼႆႉ ဢမ်ႇလီၶႃႈၼေႃႈ၊ ဢဝ် 8 ဢဝ် 8 ဢဝ်ၵေႃႈ ႁႃမႂ်ႇၶႃႈၼေႃႈ။ ၼင်ႇႁိုဝ်လႄႈ ၽဝၸဝ်ႈၵဝ်ႇ တေပဵၼ်ၵူၼ်းမၢၵ်ႈမီး ၼႃႇ၊ လူဝ်ႇလႆႈၶတ်းၸႂ်ႁင်းၵူၺ်း၊ လူဝ်ႇလႆႈႁဵတ်းႁင်းၵူၺ်း၊ လူဝ်ႇလႆႈသိုဝ်ႉမၢႆၽူင်းဢၼ်လီလီၸႂ်ႉ၊ လူဝ်ႇလႆႈသိုဝ်ႉမၢႆၸၢၵ်ႈလၢတ်ႈဢၼ်လီဢၼ်လီၸႂ်ႉၼႃႇ။ ၸႂ်ႉတႃႇၽႂ် ဢမ်ႇၸႂ်ႈ၊ ၸႂ်ႉတႃႇတူဝ်ၵဝ်ႇၵူၺ်းၼႃႇ။ သိုဝ်ႉသႂ်ႇတႃႇတူဝ်ၵဝ်ႇ တေလႆႈလီ တေလႆႈပဵၼ်သထေး တေလႆႈပဵၼ်ၵူၼ်းမီးၵူၺ်းၼႃႇ။ ၵွပ်ႈပိူဝ်ႈဝႃႈ ၽူင်းၼႆႉၼႃႇ မၢႆၸၢၵ်ႈလၢတ်ႈၼႆႉၼႃႇ မၼ်းမႃးၸွႆႈၵၢၼ်ငၢၼ်းၵူၼ်းႁဝ်း လွင်ႈလၢတ်ႈ လွင်ႈၸႃ လွင်ႈႁဵတ်း လွင်ႈသၢင်ႈ လွင်ႈၵပ်းသိုပ်ႇ လွင်ႈပိင်ႇၺႃႇ လွင်ႈယူႇလီၵိၼ်ဝၢၼ် လွင်ႈပိင်ႇၺႃႇ ပႃႇရမီႇ မဵတ်ႉတႃႇ ၼႃႇ ၵူႈမဵဝ်းဢႃႉ လွင်ႈတၢင်းႁၵ်ႉ ၼႃႇ လွင်ႈၵၢၼ်ငၢၼ်းၵၢၼ်ငိုၼ်း လွင်ႈပၢႆးယူႇလီၼႆႉ မၼ်းမီးၼႂ်းတူဝ်ၼပ်ႉၼႆႉၶႃႈၼႃႇ။ တူဝ်ၼပ်ႉၼႆႉ ႁဵတ်းသင်လႄႈ မႃးၵဵဝ်ႇၵပ်းၸီးဝိတ်ႉၵူၼ်းႁဝ်းလႃႇၼႃႇ၊ ႁဵတ်းသင်လႄႈ မႃးၵဵဝ်ႇၵပ်းၸၢတ်ႈပၢၼ်ၵူၼ်းႁဝ်းလႃႇၼႆႉ တွင်းသူၸဝ်ႈ လီဝူၼ်ႉႁႃႉ၊ သူၸဝ်ႈဝူၼ်ႉတႄႉလႄႈ။ ပေႃးသူၸဝ်ႈဢဝ်မိုဝ်းတီႉၼႆႉ ႁၼ်ၼႃႈသူၸဝ်ႈၶိုၼ်း ႁၼ်ၼႃႈႁဝ်းၶႃႈၶိုၼ်း လၢတ်ႈတေႃႇၵၼ်ၵေႃႈယိၼ်းၼႃႇ၊ လၢတ်ႈတေႃႇၵၼ်ၵေႃႈယိၼ်း၊ ၶႂ်ႈႁၼ်ႁၢင်ႈႁၼ်ၵေႃႈ ၶႂ်ႈႁၼ်ႁၢင်ႈၵေႃႈ ႁၼ်လႆႈၵမ်းလဵဝ်ၼႃႇ။ မိူဝ်ႈၵူႈပွၵ်ႈၼႆႉ ပေႃးယိၼ်းသဵင်ႁေလႄႈ ယိပ်းလႆႈၼႆႉ ပိူၼ်ႈဝႃႈၽဵတ်ႇၼႆၼႃႇ၊ ပဵၼ်ၽဵတ်ႇပဵၼ်ၽီယူႇၼႆဝႃႇ။ မၼ်းဢမ်ႇၸႂ်ႈလူး၊ မိူဝ်ႈလဵဝ်ၼႆႉ ပဵၼ်ၽူင်းၼႆၵမ်းလဵဝ် ဢမ်ႇၸႂ်ႈ။ ၽူင်းၼႆႉ ႁဵတ်းသင်ၵေႃႈလႆႈၵူႈမဵဝ်းဢႃႉ၊ လၢတ်ႈတေႃႇၵၼ် ၵပ်းသိုပ်ႇၵၼ် ႁဵတ်းၵၢၼ်ႁဵတ်းငၢၼ်း ႁႃငိုၼ်းႁႃၵၢၼ် လွင်ႈတၢင်းႁၵ်ႉ လွင်ႈၽူဝ်မေးဢုပ်ႇၵၼ် လွင်ႈၸူႉၵၼ်ဢုပ်ႇၵၼ် ၵေႃႉႁၵ်ႉၵၼ်ဢုပ်ႇၵၼ် ပေႃႈမႄႈၵၼ် လုၵ်ႈလၢင်းၵၼ် တႆးၵေႃႉၵၼ် ပီႈၼွင်ႉၵၼ် ၸႂ်ထိုင်ၵၼ် ၵပ်းသိုပ်ႇႁႃၵၼ် ၸိူဝ်းၼႆႉ မၼ်းၸွႆႈၵၢၼ်ငၢၼ်းႁဝ်းၶႃႈ ၵူႈမဵဝ်းၵူႈမဵဝ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃႈမႄႈပီႈၼွင်ႉၶဝ် ၶႅၼ်းတေႃႈဢဝ်ၸႂ်သႂ်ႇ တႃႇတူဝ်ၽႂ်တူဝ်မၼ်း တေလႆႈလီၼၼ်ႉ ၸႂ်ႉဢၼ်လီၼႃႇ ၸႂ်ႉဢၼ်လီၶႃႈ။ ပေႃးဢမ်ႇလီၵေႃႈ ယႃႇပေၸႂ်ႉ လိူၵ်ႈၸႂ်ႉဢၼ်လီမၼ်းၶႃႈၼႃႇ။ ပေႃးဝႃႈ သူၸဝ်ႈၶႂ်ႈႁူႉဝႃႈ မဵဝ်းလႂ်လႃႇလီ မဵဝ်းလႂ် ၸိူဝ်းလႂ်လႃႇလီၼႆ လုင်းသြႃႇတေသူင်ႇပၼ်သူၸဝ်ႈ တူၺ်းပၼ်လၢႆလၢႆ ဢမ်ႇလႆႈသဵင်ႈငိုၼ်း ဢမ်ႇလႆႈသဵင်ႈတၢင်းႁႂ်ႈပႅၵ်ႉၼႃႇ ပၼ်လၢႆလၢႆၶႃႈၼႃႇ။ ပေႃးသူၸဝ်ႈၶႂ်ႈႁူႉဝႃႈ တူဝ်လႂ်လီၶႃႈ ၸႂ်ႉၸိူင်ႉႁိုဝ်လီၶႃႈ ၸႂ်ႉမဵဝ်းလႂ်လီၶႃႈၼႆ ထၢမ်မႃးၶႃႈလႃႈ။ ၶႂ်ႈယူႇလီၵိၼ်ဝၢၼ်ၼႆၵေႃႈ ႁဝ်းၶႃႈတေလၢတ်ႈပၼ်ဝႃႈ ပေႃးၶႂ်ႈယူႇလီၵိၼ်ဝၢၼ်ၼႆ လူဝ်ႇလႆႈမီး 959 ၼႃႇ ယူႇလီၵိၼ်ဝၢၼ်ၵမ်းလဵဝ်ဢႃႉၼႃႇ။ ပေႃးၶႂ်ႈမီးတၢင်းႁၵ်ႉ ၸိူင်ႉႁိုဝ် 624 426 ၼႃႇ ပေႃးၶႂ်ႈမီးတၢင်းႁၵ်ႉ။ ပေႃးၶႂ်ႈလၵ်းလႅမ်လႄႈ မီးငိုၼ်းမီးတၢင်းႁၵ်ႉ သၢမ်မဵဝ်းၸွမ်းၵၼ် 424 ၼႃႇ 424 မီးသၢမ်မဵဝ်းၶႃႈ။ တၢင်းႁၵ်ႉၵေႃႈလီ လၵ်းၵေႃႈလၵ်းလႅမ် ငိုၼ်းၶမ်းၵေႃႈမီးၼႃႇ။ ဢထိပ်ႉပႄႇမၼ်း ပၼ်ပဵၼ်ၸုမ်းပဵၼ်ၸုမ်းၶႃႈ။ သွင်တူဝ်ပဵၼ်ၼိုင်ႈၸုမ်း သၢမ်တူဝ်ပဵၼ်ၼိုင်ႈၸုမ်း။ ၵွပ်ႈပိူဝ်ႈႁဝ်းၶႃႈၵႂႃႇသွၼ်မႃးႁဵၼ်းမႃး ႁဝ်းၶႃႈပဵၼ်တႆး ပဵၼ်လုၵ်ႈလၢၼ် သူၸဝ်ႈၼၼ်ႉလႄႈ သူၸဝ်ႈၼႆႉ ပေႃႈမႄႈၵူၼ်းမိူင်းတႆး ပေႃႈၽႃႉမႄႈမိူင်း ၵူၼ်းမိူင်းတႆး ႁဝ်းၶႃႈလၢတ်ႈၵႂၢမ်းတႆး ပေႃးသူၸဝ်ႈမေႃထွမ်ႇ ႁဝ်းၶႃႈလၢတ်ႈၼႆႉ မီးဢၵျူဝ်းၶႃႈ မီးဢၵျူဝ်း တႃႇတူဝ်သူၸဝ်ႈ တႃႇၽဝသူၸဝ်ႈ တႃႇၸၢတ်ႈပၢၼ်သူၸဝ်ႈၶႃႈ။ ပေႃးသူၸဝ်ႈမေႃထွမ်ႇ ႁဝ်းၶႃႈဢမ်ႇလႅၼ် ႁဝ်းၶႃႈဢမ်ႇလႅၼ် သူၸဝ်ႈၵႂႃႇသိုဝ်ႉတီႈလႂ်ၵေႃႈလႆႈၼႃႇ။ ပေႃးယူႇမိူင်းတႆးၼႆႉ ၵႂႃႇသိုဝ်ႉတွင်ႇၵျီး ၵႂႃႇသိုဝ်ႉယၢင်ႇၵုင်ႇပုၼ်ႉၼႃႇ။ မီးၵူၼ်းၵႂႃႇသိုဝ်ႉၼမ်ၵႄႈ ပေႃးပိူၼ်ႈႁွတ်ႈယၢင်ႇၵုင်ႇဢႃႈ ပိူၼ်ႈၶိုၼ်းထူဝ်းမႃးထၢမ်လုင်းသြႃႇဝႃႈ လုင်းသြႃႇၶူးမိူင်းလီ ႁဝ်းမႃးထိုင်ယၢင်ႇၵုင်ႇဢႃႈဝႃႈ တူၺ်းပၼ်ႁဝ်းၼႃႇ ႁဝ်းတေသိုဝ်ႉမၢႆၽူင်းဢိူဝ်ႈ ၼႃႇ။ ႁဝ်းၵေႃႈတူၺ်းပၼ်ၶၢဝ်းယၢမ်းပဵၼ်ၸူဝ်ႈမူင်း 2 ၸူဝ်ႈမူင်း ႁဝ်းၵေႃႈဝႃႈ ၸူမ်းဢဝ်ၶႃႈ လႆႈဢၼ်လီၵေႃႈၼႆ ပိူၼ်ႈၵေႃႈသိုဝ်ႉ ၼိုင်ႈၵေႃႉသွင်ဢၼ် ၼိုင်ႈၵေႃႉၼိုင်ႈဢၼ် ၵႃႈၼင်ႇၵႂႃႇယဝ်ႉ။ ငိုၼ်းမႃးၼႆႉ ႁၢင်ႈဝႃႈ 500,000 600,000 ၵွၼ်ႇၼႃႇ။ သိုဝ်ႉယၢင်ႇၵုင်ႇၵေႃႈမီး ၵမ်ႈၽွင်ႈၵေႃႈသိုဝ်ႉတွင်ႇၵျီးၵေႃႈမီးၼႃႇ။ ပေႃးယူႇမိူင်းတႆးၼႆႉ ၵႂႃႇသိုဝ်ႉမိူင်းလူင်ပုၼ်ႉၼေႃႈ ဢၼ်လီမီးၼႂ်းမိူင်းလူင်ဢႃႈ ၵႂႃႇသိုဝ်ႉတွင်ႇၵျီး ၵႂႃႇသိုဝ်ႉယၢင်ႇၵုင်ႇဢႃႈ ဢၼ်လီ။ ပေႃးယူႇၸွမ်းဝၢၼ်ႈၼွၵ်ႈၼႃးပၢင်ႇၼႆႉ ပိူၼ်ႈၵႃႉၶၢႆၼၼ်ႉ ပိူၼ်ႈၵႃႉမိူၼ်ပေႃးပေႃးၵူၺ်းၼႃႇၼေႃႈ။ ပူင်းပေႃးၼႆႉ ၵႂၢမ်းတႆးပိူၼ်ႈဝႃႈ ၶွင်ပေႃးဢမ်ႇလီ ၶွင်လီဢမ်ႇပေႃး ပိူၼ်ႈဝႃႈၼၼ်ၼႃႇ တွင်းဝႆႉလႃႈၼႃႇ။ ၸႂ်ႈတႄႉၶႃႈၼႆႉ ၶွင်လီဢမ်ႇပေႃး ၶွင်ပေႃးဢမ်ႇလီၼႆႉ ယူႇမိူင်းလႂ်ၵေႃႈ ၵႂႃႇသိုဝ်ႉၼႂ်းမိူင်းလူင်ၼႃႇ ၼႃႇ။ ပေႃးယူႇမိူင်းထႆးၵေႃႈ သိုဝ်ႉမိူင်းလူင်ၼႃႇ မီးဢၼ်လီ။ ပေႃးသိုဝ်ႉဝၢၼ်ႈၼွၵ်ႈၼႃးပၢင်ႇ ၸွမ်းလၢၼ်ႉဢွၼ်ႇလၢၼ်ႉဢိတ်းၵေႃႈ မၼ်းမီးဢၼ်ယူဝ်းယူဝ်းၼႆႉ။ ပေႃးယူဝ်းယူဝ်းၼႆႉ မၼ်းပဵၼ်ႁိုဝ်ၼႆ လီၵမ်ႈၽွင်ႈ ဢမ်ႇလီၵမ်ႈၽွင်ႈၼႃႇ။ လီၵမ်ႈၽွင်ႈ ဢမ်ႇလီၵမ်ႈၽွင်ႈ။ မီးတႆးၵေႃႉလုင်းသြႃႇ ပီႈၼွင်ႉလုင်းသြႃႇ တႆးၵေႃႉလုင်းသြႃႇ ဢၼ်ယူႇၸမ်လုင်းသြႃႇၼႆႉ ၶဝ်ယူႇတီႈမိူင်းၵွၵ်ႇ ၶဝ်ဝႆႉၵၢၼ်ဝႆႉငၢၼ်းၵႂႃႇႁႃ 3 ဝၼ်းၼႃႇ မၼ်းဢမ်ႇလႆႈ။ ၶဝ်ၵႂႃႇလိူၵ်ႈ 3 ဝၼ်းၼႃႇ ဢမ်ႇလႆႈ။ လုင်းသြႃႇ ႁဝ်းၶႃႈၼႆႉ ၵၢတ်ႇၵၢၼ် 3 ဝၼ်းယဝ်ႉၼႆႉ တူၵ်းပႅတ်ႈၵၢၼ်ပႅတ်ႈငၢၼ်း 3 ဝၼ်းၼႃႇ ႁဝ်းၵႂႃႇႁႃဢၼ်လုင်းသြႃႇလၢတ်ႈၼႆႉ မၼ်းဢမ်ႇမီးၼႃႇ။ ၵွပ်ႈပိူဝ်ႈဝႃႈ ပေႃးႁႃၵူၺ်းၼႆႉ မၼ်းဢမ်ႇမီးၼႃႇ။ ပေႃးယူႇမိူင်းၵွၵ်ႇၼႆႉ သူၸဝ်ႈမႃးသိုဝ်ႉတီႈလုင်းသြႃႇၼႆႉ ပေႃးယူႇၵုင်းထဵပ်ႈၼႆႉ ယူႇၵုင်းထဵပ်ႈၼႆႉ မႃးသိုဝ်ႉတီႈလုင်းသြႃႇၼႆႉ လုင်းသြႃႇၼႆႉ မီးဢၼ်လီမၼ်းၼႃႇ။ လုင်းသြႃႇဢမၵ်ႉၶၢမ်ႇဢႃႈ မၼ်းလီၵူႈတူဝ်ၼႃႇ မၼ်းလီၵူႈတူဝ်။ သွင်တူဝ် သွင်တူဝ်မႅၼ်ႈၵၼ်၊ သၢမ်တူဝ် သၢမ်တူဝ်မႅၼ်ႈၵၼ် မၼ်းၸိူင်ႉၼၼ်ၼႃႇ။ ပေႃးၸႂ်ႉဢၼ်လီၼႆႉ လီၵူႈမဵဝ်းၶႃႈၼႃႇ။ ၵၢၼ်ငိုၼ်းလီ ၵၢၼ်ငၢၼ်းလီ တၢင်းႁၵ်ႉလီ ယူႇလီၵိၼ်ဝၢၼ်ၼႃႇ ၽူဝ်မေးႁၵ်ႉၵၼ်။ ပေႃးဝႃႈ ပေႃးမင်ႇၵလႃႇသွင်ႇမႂ်ႇ မင်ႇၵလႃႇသွင်ႇမႂ်ႇမႂ်ႇ ပေႃးဝႃႈဢမ်ႇၶႂ်ႈပႅတ်ႈၵၼ်ၼႆၵေႃႈ သမ်ႉသူၸဝ်ႈၵႂႃႇသိုဝ်ႉမၢႆၽူင်း ႁႂ်ႈတၢင်းလင်သုတ်းၼၼ်ႉ သွင်တူဝ်ၼၼ်ႉ ႁႂ်ႈပဵၼ် 4 5 ၼႃႇ 4 5။ သွင်တူဝ်တၢင်းလင်သုတ်း ႁႂ်ႈပဵၼ် 4 5။ ပေႃးမီး 4 5 ၼႆ ၽူဝ်ၵေႃႈႁၵ်ႉမေး မေးၵေႃႈႁၵ်ႉၽူဝ် ယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ်ၼႆၼၼ်ႉၼႃႇ။ ပေႃးမင်ႇၵလႃႇသွင်ႇမႂ်ႇမႂ်ႇ ပိူၼ်ႈႁွင်ႉမင်ႇၵလႃႇသွင်ႇၼႆႉ ပိူၼ်ႈႁွင်ႉႁၢင်ႈၵႂၢမ်းတႆးႁဝ်းဝႃႈ သွၼ်ႈမိင်ႈၼႆႉႁႃႉ သွၼ်ႈမိင်ႈၼႃႇ ၵူပ်ႉၵူႈၼႃႇ ၵူပ်ႉၵူႈၵၼ်မႂ်ႇမႂ်ႇ ပေႃးၶႂ်ႈႁၵ်ႉၵၼ် တေႃႇၸူဝ်ႈတေႃႇပၢၼ်ၼႃႇ တၢင်းလင်တေလႆႈမီး 4 5 ၼႃႇ။ ပေႃးမီး 4 5 ၼႆ ႁၵ်ႉၵၼ် မေႃႁၵ်ႉၵၼ် မေႃႁဵတ်းၵေႃႉၵၼ် မေႃႁႃၵိၼ်ႁႃယမ်ႉၸွမ်းၵၼ် ယူႇၸွမ်းၵၼ်တေႃႇၸူဝ်ႈၼႃႇ ဢမ်ႇပႅတ်ႈၵၼ်ၶႃႈ ဢမ်ႇပဵၼ်ပေႃႈႁၢင်ႉ ဢမ်ႇပဵၼ်မႄႈႁၢင်ႉၶႃႈၼႃႇ။ ၼႆႉ မၢႆၽူင်းၼႆႉ မၼ်းမီးဢထိပ်ႉပႄႇၸိူင်ႉၼၼ်ၼႃႇ။ မၢႆၸၢၵ်ႈလၢတ်ႈၼႆႉ တီႈပွင်ႇပဵၼ်ၸိူင်ႉၼၼ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၼ်းမီးဢၵျူဝ်းၶႃႈ ႁဝ်းၶႃႈဢွၵ်ႇမႃးလၢတ်ႈၼႆႉ မီးဢၵျူဝ်း။ ၶႅၼ်းတေႃႈ ပေႃႈမႄႈပီႈၼွင်ႉၶဝ် ထွမ်ႇတူၺ်း ယဝ်ႉၵေႃႈ ဢဝ်ၸႂ်ႉတူၺ်းၼႃႇ။ ပေႃးသူၸဝ်ႈထွမ်ႇယဝ်ႉ ဢဝ်ၸႂ်ႉတူၺ်းလႄႈ ယဝ်ႉၵေႃႈ ထၢမ်တူၺ်းၵူၼ်းယူႇၸမ်သူၸဝ်ႈ ပေႃးၸႃႉဢၼ်ၸႂ်ႉမၢႆၽူင်းဢမ်ႇလီၼၼ်ႉ ၸွင်ႇၶဝ်ၸဝ်ႈၵျေႃႇၼႃႇ ၸွင်ႇၵျေႃႇႁႃႉ ၸွင်ႇမီးပျႃႇသၼႃႇႁႃႉၼႆ သူထၢမ်တူၺ်း။ ပေႃးၸႃႉဢၼ်မီးမၢႆၽူင်းလီၼၼ်ႉ သမ်ႉပဵၼ်ႁိုဝ်ဝႆႉ သူၸဝ်ႈထၢမ်တူၺ်း ၵူၼ်းယူႇၸမ်သူၸဝ်ႈၼၼ်ႉ။ ၵွပ်ႈပိူဝ်ႈဝႃႈ မိူဝ်ႈလဵဝ်ၼႆႉ မီးၵူႈၵေႃႉဢႃႈ မၢႆၽူင်းၼႆႉ မီးၵူႈၵေႃႉ မၢႆၸၢၵ်ႈလၢတ်ႈၼႆႉ မီးၵူႈၵေႃႉ ၸႂ်ႉၵူႈၵေႃႉ ၵူၼ်းထဝ်ႈၵေႃႈၸႂ်ႉ လုၵ်ႈဢွၼ်ႇၵေႃႈၸႂ်ႉၼႃႇ ၵူၼ်းၼုမ်ႇၵေႃႈၸႂ်ႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ် မၼ်းၶဝ်ႈမႃးပဵၼ် မိူၼ်ၸိူင်ႉၶူဝ်းသွင်ႇလီၼႃႇ ၵူၼ်းၵူႈပွၵ်ႈ ၵူႈပွၵ်ႈ မိူဝ်ႈၵွၼ်ႇၼႆႉ သွင်ႇသႅင်ၼႃႇ သွင်ႇသႅင်လီၼႃႇ မီးၶူဝ်းသွင်ႇလီ မီးသႅင်လီ မီးလၢၵ်ႈၽွႆးလီ မီးၶွင်လီမႃးသွင်ႇ ပိူၼ်ႈဝႃႈ ဢသွင်ႇလီၼႃႇ။ ၵူၼ်းတူဝ်လဵဝ်ၼႆႉ မၼ်းဢမ်ႇလူဝ်ႇႁဵတ်းမဵဝ်း ဢသွင်ႇၼႆႉ။ ၽယွင်းမဵတ်ႉတႃႇ 528 ၵေႃႈဢမ်ႇလူဝ်ႇ လၢၵ်ႈၽွႆးမဵတ်ႉတႃႇ 528 ၵေႃႈဢမ်ႇလူဝ်ႇၼႃႇ ဢီႈသင်ၵေႃႈဢမ်ႇလူဝ်ႇ ဢၼ်ပဵၼ်ၶူဝ်းသွင်ႇၼႃႇ သႅင်လီၵေႃႈဢမ်ႇလူဝ်ႇၼႃႇ လူဝ်ႇမီးမၢႆၽူင်းလီလီၵႄႈ ပေႃးမီးမၢႆၽူင်းလီၼႆႉ ၵေႃႈၵပ်းသိုပ်ႇ ႁႃၵၢၼ်ႁႃငၢၼ်းႁႃငိုၼ်း မၼ်းငၢႆႈၵူႈမဵဝ်းၶႃႈၼႃႇ မၼ်းငၢႆႈၵူႈမဵဝ်း။ မၼ်းငၢႆႈၵူႈမဵဝ်းၶႃႈ။ ၵျူဝ်ႇၵေႃႈလီ လၢပ်ႈၵေႃႈလီၼႃႇ ၸႂ်ၵေႃႈၵျေႃႇ ပိင်ႇၺႃႇၵေႃႈမီးၼႃႇ။ ၵူၺ်းၵႃႈ မၢႆၽူင်းၼႆႉၵေႃႈ မၼ်းပၼ်ဢၵျူဝ်းၽၢႆႇလႂ်ၽၢႆႇၼၼ်ႉၵူၺ်း။ ပေႃးသူၸဝ်ႈၶႂ်ႈလႆႈၽၢႆႇလႂ်ၼႆၵေႃႈ လူဝ်ႇလႆႈထၢမ်ႁႂ်ႈဢွင်ႇၵႃႈသိုဝ်ႉ။ တေၶႂ်ႈႁႂ်ႈပဵၼ်ၸိူင်ႉႁိုဝ်ၼႆ တွင်ႈထၢမ်ဢွင်ႇၵႃႈသိုဝ်ႉ။ ပေႃးသူၸဝ်ႈသိုဝ်ႉမႅၼ်ႈၸွမ်းတၢင်းလူဝ်ႇသူၸဝ်ႈၼၼ်ႉၼႃႇ ႁၼ်ဢၵျူဝ်းၵမ်းလဵဝ်။ ပေႃးဝႃႈမၼ်းဢမ်ႇမႅၼ်ႈတၢင်းလူဝ်ႇသူၸဝ်ႈ သူၸဝ်ႈသမ်ႉပဵၼ်ၵူၼ်းႁဵတ်းၼႃးၼႃႇ ၵူၼ်းႁဵတ်းသူၼ် သမ်ႉၵႂႃႇၸႂ်ႉမၢႆၽူင်း 6226 ၼႆ မၼ်းဢမ်ႇမႅၼ်ႈၶႃႈၼႃႇ မၼ်းဢမ်ႇမႅၼ်ႈ။ 6226 ၼႆႉ ပုၼ်ႈတႃႇၵူၼ်းၶၢႆတၢင်းၶၢႆၵူၺ်း။ 5665 ၵေႃႈ ပုၼ်ႈတႃႇၵူၼ်းၶၢႆတၢင်းၶၢႆၵူၺ်း။ မၼ်းဢမ်ႇမႅၼ်ႈၵူၼ်းႁဵတ်းသူၼ် မၼ်းဢမ်ႇမႅၼ်ႈၵူၼ်းႁဵတ်းၼႃးၼႃႇ။ ၵၢၼ်ႁဵတ်းၼႃးႁဵတ်းသူၼ်ၼၼ်ႉ မၼ်းလူဝ်ႇၸႂ်ႉႁႅင်းၼႃႇ လူဝ်ႇလႆႈမီး 4774 5335 ႁဵတ်းၸိူင်ႉၼၼ် မၼ်းၸင်ႇၵွႆႈမႅၼ်ႈၸွမ်းၼႃႈၵၢၼ်သူၸဝ်ႈ။ ႁဝ်းၶႃႈယွၼ်းဢုပ်ႇသူၸဝ်ႈဝႃႈ ပေႃးသူၸဝ်ႈတေသိုဝ်ႉၼႆ လူဝ်ႇထၢမ်ၵူၼ်းႁူႉႁဵင်ၵႂႃႇသိုဝ်ႉၼႃႇ။ ပေႃးထၢမ်ႁဵင်ၵႂႃႇသိုဝ်ႉၼႆ ၵႂႃႇသိုဝ်ႉတီႈလႂ်ၵေႃႈလႆႈဢႃႉၼႃႇ မႃးသိုဝ်ႉတီႈၵဝ်ၶႃႈ ၵဝ်ၶႃႈၵေႃႈၸူမ်းဢႃႉ ၵဝ်ၶႃႈၶၢႆမၢႆၽူင်း။ ပေႃးမႃးသိုဝ်ႉတီႈၼႆႈၵေႃႈၸူမ်းဢႃႉ ပေႃးဝႃႈၶႂ်ႈၵႂႃႇသိုဝ်ႉတၢင်ႇတီႈၵေႃႈလႆႈ ၶႂ်ႈၵႂႃႇထၢမ်ႁဵင်ၵႂႃႇ ၵႂႃႇသိုဝ်ႉ မိတ်ႈ ပေႃးမႅၼ်ႈတၢင်းလူဝ်ႇၼႆ ႁၼ်ဢၵျူဝ်းၵမ်းလဵဝ်ၼႃႇ။ မိူၼ်ၸိူင်ႉၵူၼ်းၸၢႆးၶႂ်ႈလႆႈမေးၼႆလႄႈ မႃးထၢမ်လုင်းသြႃႇဝႃႈ ၶႃႈၶႂ်ႈလႆႈမေးၵူၺ်း တေလႆႈၸႂ်ႉမၢႆၽူင်းႁင်ၼႆ လုင်းသြႃႇလၢတ်ႈပၼ် သူၸဝ်ႈၵႂႃႇသိုဝ်ႉလႆႈ လႆႈမေး။ ပေႃးမီးမေးၼႆ မေးသမ်ႉႁၵ်ႉ လုင်းသြႃႇ ၶႂ်ႈႁႂ်ႈမေးၶႃႈၼႆႉ ႁၵ်ႉၶႃႈၵူၺ်းၼႆ ႁဝ်းၵေႃႈလၢတ်ႈပၼ်မၢႆၽူင်း ႁႂ်ႈၵူၼ်းယိင်းႁၵ်ႉ ၼႆၵေႃႈလႆႈၼႃႇ။ ပေႃးၵူၼ်းယိင်းဝႃႈ ၽူဝ်ၶႃႈၼႆႉ ဢမ်ႇႁၵ်ႉၶႃႈ လုင်းသြႃႇ ႁဝ်းၵေႃႈလၢတ်ႈပၼ်မၢႆၽူင်း ၵူၼ်းၸၢႆးႁၵ်ႉမႄႈယိင်း ၼႆၵေႃႈမီး။ လၢတ်ႈပၼ်သူၸဝ်ႈၵူၺ်း သူၸဝ်ႈၵႂႃႇသိုဝ်ႉႁင်းၵူၺ်းၵေႃႈလႆႈ မႃးသိုဝ်ႉတီႈၼႆႈၵေႃႈလႆႈၼႃႇ မၼ်းၸွႆႈသူၸဝ်ႈလႆႈ။ ၵူၺ်းၵႃႈ ႁႂ်ႈမႅၼ်ႈၸွမ်းတၢင်းလူဝ်ႇသူၸဝ်ႈၼၼ်ႉၼႃႇ။ လူဝ်ႇသူၸဝ်ႈမီးသင် တၢင်းလူဝ်ႇသူၸဝ်ႈမီးသင်ၼႆ ထူဝ်းထၢမ်မႃးၵွၼ်ႇ။ ပေႃးထူဝ်းထၢမ်မႃး ၸင်ႇၵွႆႈၵႂႃႇသိုဝ်ႉ ၼၼ်ႉၼႃႇ ႁၼ်ဢၵျူဝ်းၵမ်းလဵဝ်ၼႃႇ။ ႁႂ်ႈမႅၼ်ႈၸွမ်းၼႃႈၵၢၼ်ၸဝ်ႈၵဝ်ႇ ႁႂ်ႈမႅၼ်ႈတၢင်းယိူင်းဢၢၼ်းၸဝ်ႈၵဝ်ႇ ႁႂ်ႈမႅၼ်ႈၸွမ်းတၢင်းလူဝ်ႇ ဢၼ်ၶၢဝ်းယၢမ်း မီးၵေႃႉၶႃႈ မီးၵေႃႉဢွၵ်ႇမႃး 0828965484 ၼႃႇ။ လႆႈၶႃႈ ၸႂ်ႉလႆႈၶႃႈ လီၶႃႈ။ ၵူၺ်းၵႃႈ 8448 ၼႆႉၼႃႇ လႆႈသတိၼႃႇ၊ 8448 ၼႆႉ လႆႈသတိ။ သူၸဝ်ႈၵေႃႈ ပေႃးမီးငိုၼ်းၵေႃႈ ႁႃမႂ်ႇႁႂ်ႈၼႃႇ ၼႃႇ။ 828965 ဢၼ်ၼႆႉလီၶႃႈ။ တႄႇဝႃႈ 848 ၼႆႉၶႃႈ လူဝ်ႇလႆႈသတိ။ ၸၢင်ႈပဵၼ်ယေႃးၵႃႇ ၼႂ်းတွင်ႉၼႂ်းသႆႈ ပဵၼ်ႁူင်းၶဝ်ႈၸဵပ်းၶႃႈ၊ ႁူင်းၶဝ်ႈၸဵပ်း ပဵၼ်ႁူင်းၶဝ်ႈၸဵပ်း။ ယဝ်ႉၵေႃႈ ၺႃးပႅတ်ႉၺႃးလႅၼ်ၶႃႈၼႃႇ၊ ၺႃးပိူၼ်ႈမၢပ်ႇပိူၼ်ႈမႂ်။ ပေႃးပိူၼ်ႈဝႃႈ သိုဝ်ႉလူတ်ႉ သိုဝ်ႉၵႃး သိုဝ်ႉႁိူၼ်း သိုဝ်ႉသူၼ် သိုဝ်ႉၼႃးၼႆ ပေႃးၵႂႃႇၵမ်ႉပၼ်ပိူၼ်ႈၼႆ ၵႂႃႇလၢတ်ႈပၼ်ပိူၼ်ႈ ၵမ်ႉပၼ်ပိူၼ်ႈ ဝၢႆးမႃး ႁဝ်းသမ်ႉလႆႈယေႃႇပိူၼ်ႈဢႃႉၼႃႇ၊ လႆႈယေႃႇပိူၼ်ႈ။ ပိူၼ်ႈမၢပ်ႇႁဝ်း မႂ်ႁဝ်း ႁဝ်းလႆႈသဵင်ႈငိုၼ်းၸွမ်းလၢႆလၢႆ၊ ႁိူဝ်ႉၸွမ်း ယၢပ်ႇၸွမ်း သဵင်ႈၶၢဝ်းယၢမ်းၸွမ်း သမ်ႉပႆသဵင်ႈငိုၼ်းၸွမ်း။ ၵွပ်ႈပိူဝ်ႈၸိူင်ႉၼၼ် 8448 ၼႆႉၵေႃႈ ၸႂ်ႉလႆႈ ၵေႃႈယႃႇပေၸႂ်ႉႁိုင်ၼႃႇ။ ပေႃးမီးငိုၼ်းၵေႃႈ သိုဝ်ႉမႂ်ႇထႅင်ႈႁႂ်ႈၼေႃႈ ၼႃႇ။ ၶၢဝ်းယၢမ်းၵေႃႈ ထိုင်ယဝ်ႉၶႃႈ၊ ၶၢဝ်းယၢမ်းထိုင်ယဝ်ႉၶႃႈ။ ႁဝ်းၶႃႈယွၼ်းဢၶႂၢင်ႉ ပေႃႈမႄႈပီႈၼွင်ႉ ၵူႈၵေႃႉၵူႈၵူၼ်းၶႃႈၼေႃႈ။ ႁႂ်ႈလႆႈၽူပ်ႉၵၼ်တီႈၼႆႈၵွၼ်ႇ မိူဝ်ႈၼႆႉ။ ဝၼ်းမိူဝ်ႈၽုၵ်ႈ ဝၼ်းမႂ်ႇၵေႃႈ ပေႃးမီးၶၢဝ်းယၢမ်းတူဝ်ႈတၼ်းၵေႃႈ တေဢွၵ်ႇမႃးလၢတ်ႈတေႃႇၵၼ်ထႅင်ႈၶႃႈ။ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉၶဝ် တႆးၵေႃႉၶဝ် ၵူႈၵေႃႉၵူႈၵူၼ်း ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ လွတ်ႈၽေးလွတ်ႈယၢၼ်ႇ ၽေးၵၢင်ႉယၢၼ်ႇၵၢင်ႉ ႁႂ်ႈလႆႈမီးငိုၼ်းမီးၶမ်းၼမ်ၼမ် ၵူႈၵေႃႉၵူႈၵူၼ်းၶႃႈ။ ႁႂ်ႈလႆႈမီးပိင်ႇၺႃႇ ပႃႇရမီႇ ဢမ်ႇၼၢတ်ႈ ႁႂ်ႈလႆႈပဵၼ်ပေႃႈလဵင်ႉပိူၼ်ႈ ႁႂ်ႈလႆႈပဵၼ်မႄႈလဵင်ႉပိူၼ်ႈၶႃႈ။ ႁႂ်ႈယူႇလီမီးငိုၼ်းၵၼ်ၵူႈၵေႃႉၶႃႈၼေႃႈ။ ၸႂ်ႉမၢႆၽူင်းဢၼ်လီၶႃႈ တေလႆႈမီးပိင်ႇၺႃႇၼႃႇ ႁႂ်ႈပိင်ႇၺႃႇတူဝ်ႈတွၼ်းၵူႈဝၼ်းၵူႈဝၼ်း ႁႃတၢင်းႁူႉသႂ်ႇတူဝ်ၵူႈဝၼ်းၵူႈဝၼ်းၶႃႈ။ ပေႃးမီးပိင်ႇၺႃႇၼႃႇ ႁဵတ်းသင်ၵေႃႈၶႅမ်ႉၼႃႇ ႁဵတ်းသင်ၵေႃႈငၢႆႈၶႃႈၼေႃႈ။ ႁႂ်ႈယူႇလီမီးငိုၼ်းၶႃႈၼေႃႈ။ ဢၼ်တိုၵ်ႉထၢမ်ၶိုၼ်ႈမႃးတၢင်းၼႃႈလုင်းသြႃႇၼႆႉၵေႃႈ ၵူၼ်းတီႈမီးသုၼ်ၼမ်ၼႆႉ မၼ်းလီၼႃႇ။ ဢၼ်ၼႆႉၵေႃႈ 09691880136 ဢၼ်ၼႆႉမၼ်းလီၼႃႇ။ 0993988603 ဢၼ်ၼႆႉၵေႃႈမၼ်းလီၶႃႈ ဢဝ်ပႅတ်ႈႁႂ်ႈ။ 0994325498 ဢၼ်ၼႆႉလီၶႃႈ မီးငိုၼ်းၼေႃႈ။ 09965710001 ဢၼ်ၼႆႉသုၼ်မၼ်းၼမ်ၼႃႇၶႃႈၼႃႇ သုၼ်ၼမ်ၼႃႇ တႄႉမၼ်းလီၶႃႈ။ ၵႃႈၼႆႉၵွၼ်ႇၶႃႈၼေႃႈ။ ၽူပ်ႉၵၼ်ထႅင်ႈဝၼ်းမႂ်ႇၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။